ဝၼ်းမိူဝ်ႈၼႆႉ ဝႃႈထိုင်မႃး ဝၼ်းထူၼ်ႈသီႇ ပီသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်မႃး လႆႈယူႇ 2569 ဝႃႇ။ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု။ လိူၼ်သီႇတႆး လွင်ႈမႃးဝႃႈ လႆႈယူႇ 2 ၶမ်ႈ။ ပီၶရိတ်ႉ ဝၼ်းထီႉ 4 လိူၼ်မၢတ်ႉၶျ် ပီ 2026။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈပဵၼ်တွၼ်ႈၵၢၼ် သပ်းလႅင်းလၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၶၢဝ်းယၢမ်း ပၢႆးၶိုၼ်ႈ ၼႂ်ၸဝ်ႉ 8 မူင်း တေႃႇထိုင် 10 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ႁဝ်းႁႃးၼႆႉၵေႃႈ တေလႆႈလူင်းႁိူဝ်းလမ်းလဵဝ်ၵၼ် ၸႃႇတေ ၽၢႆးၵႂႃႇ ႁႂ်ႈလႆႈပေႃးတေပူၼ်ႉ ၼႂ်းဢႃႇသဝ ၼႂ်းမေႃးၶလူင် သီႇမႄႈ ၼႂ်းၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸႃႇမေႃးၶ။ ၵွပ်ႈပိူဝ်ႈၼၼ် ၼႂ်းၵႃႇမေႃးၶၼႆႉ ႁဝ်းတေလႆႈဢဝ် ဢတ်ႉတတိတ်ႉထိ ဝိၸိၵိတ်ႉသႃႇ သွင်တူဝ်ၼႆႉ ပဵၼ်ႁူဝ်သိုၵ်းလူင်မၼ်း တေလႆႈၵွၵ်းဢွၵ်ႇ ႁူဝ်သိုၵ်းလူင် တီႈဢၼ်မၼ်းတိတ်းၸပ်းၵပ်းႁဝ်းမႃး ၶၢဝ်းယၢမ်းႁိုင် ပေႃးႁဝ်းၽႃႇသပ်းတတ်းပႅတ်ႈ ႁူဝ်သိုၵ်းလူင်မၼ်းယဝ်ႉၼႆၵေႃႈ ဢၼ်ၸႃႉပဵၼ်လုၵ်ႈၼွင်ႉတပႄးမၼ်းၸိူဝ်းၼၼ်ႉ ၵွႆမူတ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ပေႃးတေယမ်ၼႆႉ ၸင်ႇဝႃႈ ႁဝ်းလႆႈမႃးၶီႇႁိူဝ်း လူင်းႁိူဝ်း သၢင်ႈၽေႃးလူင်ဢႃႈ။ ႁဝ်းၵေႃႈလူဝ်ႇယူႇ ၼင်ႈၵတ်းၵတ်းယဵၼ်ယဵၼ်ၼႆလႄႈ ထွမ်ႇၶဝ်ႈၸႂ် ႁႂ်ႈမၼ်းလီလီ။ ဢၼ်ဢဝ်တႄႉၵေႃႈ ဢၼ်လႂ်မၼ်းထုၵ်ႇဢူၵ်းထုၵ်ႇၸႂ် ဢၼ်လႂ်တီႈမၼ်းမႅၼ်ႈဢူၵ်းမႅၼ်ႈၸႂ် ဢၼ်လႂ်တီႈမၼ်းတုမ်ႉတိူဝ်ႉ ၼၼ်ႉၵေႃႈ ဢဝ်ၶေႃႈတြႃးဢၼ်ၼၼ်ႉ။ ၸင်ႇဝႃႈ ၶွင်လီဢမ်ႇလူဝ်ႇမီးၼမ် မၼ်းဝႃႈၼၼ်။ ပေႃးယုမ်ႇၵေႃႈ မၼ်းယမ်ၼၼ်ႉၼႃႇ၊ ပေႃးႁတ်းၵေႃႈ မၼ်းလႆႈၼႃႇ၊ ပေႃးၶုတ်းၵေႃႈ မၼ်းႁွတ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းတၢၼ်ႇႁဝ်းတေသိုပ်ႇၼင်ႈႁိူဝ်းၵႂႃႇၼၼ်ႉၼႆၵေႃႈ မၼ်းၵေႃႈသမ်ႉတေလႆႈမီး လၢႆးၼင်ႈမၼ်းၼင်ႇၵဝ်ႇ၊ လၢႆးဝႆႉဝၢင်းတူဝ်ဝၢင်းၸႂ်ၼင်ႇၵဝ်ႇ၊ ၸုၵ်းယူႇႁႂ်ႈမၼ်းၶႅမ်ႉၼင်ႇၵဝ်ႇ၊ ၼွၼ်းယူႇႁႂ်ႈမၼ်းၶႅမ်ႉၼင်ႇၵဝ်ႇ၊ မၼ်းလူဝ်ႇၽွမ်ႉဝႆႉ ၵူႈၶိင်ႇၵူႈၶၢဝ်းယၢမ်းၼၼ်ႉၼႃႇ။ ၼင်ႈဝႆႉလီလီငၢမ်းငၢမ်းၼၼ်ႉၼႃႇ။ ပေႃးမိူၼ်ၼင်ႇ ၶုၼ်မိူင်းၼၢင်းပလၢင်ႇၼၼ်ႉၼႃႇ ပိူၼ်ႈဝႃႈ ၼင်ႈၶတ်းတီႈတီႈဝႆႉ၊ ၼင်ႈၶႃၵႆႇၵုတ်ႇဝႆႉ၊ ဝႃႈၽူႈယိင်းၽူႈၸၢႆး ဝႃႈဢုၼ်ႇၸဝ်ႈမႄႈၶၢဝ် တေလႆႈပဵၼ်ဢႃႇသႃႇၼီႇ ပဵၼ်ၵေႃႉႁတ်းႁၢၼ်ၵူႈၵေႃႉ။ ၽွမ်ႉဝႆႉတႃႇသေႇသေႇၼႃႇ တႃႇတေတေႃႇတိုၵ်းသႂ်ႇၵိလေႇသႃႇလူင်ၼႆႉ။ ၵမ်းပေႃးႁဝ်းၼွၼ်းၼႆႉၼႆႉ သိုၵ်းမႃးမိူဝ်ႈလႂ် ႁဝ်းဢမ်ႇတၼ်းႁူႉဢႃႈ၊ မၼ်းဢမ်ႇတၼ်းတင်ႈတူဝ်။ ၵွပ်ႈၼၼ်လႄႈ လၢႆးမၼ်းသၢင်ႇထုၵ်ႇၼႃႇလိူဝ်ပိူၼ်ႈၼႆႉ ႁဝ်းၼင်ႈၶႃၵႆႇၵုတ်ႇၼႆႉ ပေႃးဝႃႈမၼ်းမႃးၼႆ ၵိုင်ႉၵၢင်ႉ ၽၢင်ႁႅၼ်းဝႆႉ တႃႇတေတေႃႇသူႈမၼ်းၵမ်းလဵဝ်။ ပေႃးဝႃႈၼၼ်လႄႈ လၢႆးၼင်ႈၼႆႉၵေႃႈ လႆႈဝႃႈပဵၼ်ၶေႃႈဢၼ်လမ်ႇလွင်ႈဢၼ်ၼိုင်ႈ။ ၵွပ်ႈပိူဝ်ႈသင်ၼႆ လၢႆးၼင်ႈၼႆႉ မၼ်းပဵၼ်သမ်ႇမႃႇသမႃႇထိ။ ၼႂ်းဢရိယမၵ်ႉၵပႅတ်ႇပိူင်ၼႆႉ မၼ်းပႃးဝႆႉ မၼ်းတႅၵ်ႇဝႆႉပဵၼ်သၢမ်ၸုမ်းဢႃႈ၊ ၸုမ်းပိင်ႇၺႃႇ၊ ၸုမ်းသီႇလ၊ ယဝ်ႉၵေႃႈ ၸုမ်းသမႃႇထိ။ တႄႉဝႃႈ ဢၼ်ၵၢၼ်ၼင်ႈႁဝ်းၼႆႉၼႆႉၵေႃႈ မၼ်းပဵၼ်ၸုမ်းၶွင်သမႃႇထိ။ ၵွပ်ႈပိူဝ်ႈသမႃႇထိၼႆႉ မၼ်းသမ်ႉၽႄဢွၵ်ႇပဵၼ်သၢမ်ဢၼ် သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ မၼ်းမီးသၢမ်ပိူင်ဝႆႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းသၢမ်ပိူင်ၼႆႉ တင်ႈတႄႇႁူဝ်ငဝ်ႈပိုင်းမၼ်းၼၼ်ႉၼႃႇ မိူၼ်ႁဝ်းဝႃႈ ႁဝ်းဝႆႈၽြႃး တြႃး သင်ႇၶႃႇ ၵူႈၶမ်ႈဝၼ်းလႂ် ၶုၵ်းၸႂ်လႆႈ ၶႆႈၸႂ်ထိုင် ၽြႃးပဵၼ်ၸဝ်ႈ မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈယိုၼ်း မိူဝ်ႈဢုပ်ႇ မိူဝ်ႈလၢတ်ႈ မိူဝ်ႈၸႃ မိူဝ်ႈၽၢႆဝဝ်ၽၢႆၼၵ်း ၶုၵ်းၸႂ်လႆႈ ပုတ်ႉထၶမ်းၽြႃးပဵၼ်ၸဝ်ႈ ၶုၵ်းၸႂ်လႆႈ ထမ်ႇမၶေႃႈသင်ႇၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈ ၶုၵ်းၸႂ်လႆႈ ၸဝ်ႈမႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵ ဢရိယႃႇၶဝ် ၵူႈၸဝ်ႈၸဝ်ႈ ၼၼ်ႉၵေႃႈ သြႃႇသုမႃးႁဝ်းၼႆႉ တေၸီႉၼႄသဵၼ်ႈတၢင်းပၼ်ႁဝ်း ဝၼ်းဝၼ်းၶိုၼ်းၶိုၼ်း ဢမ်ႇလူင်ဢမ်ႇလိုမ်း ၶုၵ်းၸႂ်လႆႈယူႇၼႆႉ။ ဢၼ်ၼၼ်ႉၵေႃႈ ပိူင်ၼိုင်ႈ။ ၵေႃႈၼႆ သွင်မႃးၼႆႉ ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ဢၼ်မၼ်းပေႃးတေယမ်ၼႃႇ မိူၼ်ႁဝ်းလူင်းႁိူဝ်းၼႆႉ မိူဝ်ႈလဵဝ်ၼႆႉ ႁဝ်းတိုၵ်ႉလူင်းႁိူဝ်း တေဢွၵ်ႇၶၢဝ်းတၢင်းယဝ်ႉ ႁဝ်းၵေႃႈ တႅပ်းတတ်းသိၼ်ၸႂ် တႃႇတေၶိုၼ်ႈမႃးႁိူဝ်းလမ်းၼႆႉၼႆႉ မီးလုၵ်ႈၵေႃႈ ဝၢင်းဝႆႉတၢင်းၼွၵ်ႈ၊ မီးလၢၼ်ၵေႃႈ ဝၢင်းဝႆႉတၢင်းၼွၵ်ႈ၊ ၵွပ်ႈပိူဝ်ႈ တေဝၢင်းဝႆႉတၢင်းၽင်ႇ ႁဝ်းသမ်ႉလူဝ်ႇၶိုၼ်ႈႁိူဝ်းလူးၼေႃႈ။ ႁဝ်းတေဢဝ်လုၵ်ႈႁဝ်းမိူဝ်း ဢဝ်လၢၼ်ႁဝ်းမိူဝ်း တေဢဝ်ပီႈဢဝ်ၼွင်ႉ တေဢဝ်ပေႃႈဢဝ်မႄႈ တေဢဝ်ၽူဝ်ဢဝ်မေး တေဢဝ်ဢုတ်ႉၸႃႇၶူဝ်းၶွင်ရတၼႃႇ တေဢဝ်ႁႆႈဢဝ်သူၼ်ဢဝ်ၼႃး ဢဝ်လူတ်ႉဢဝ်ၵႃးႁဝ်းမိူဝ်း ဢဝ်ၸိူဝ်ႉဢဝ်ၶိူဝ်းႁဝ်းမိူဝ်းၵေႃႈဢမ်ႇလႆႈ။ ပေႃးဢမ်ႇၸႂ်ႈ မၼ်းတေတဵမ်ၵႂႃႇသဵင်ႈဢႃႈ၊ ဢမ်ႇၸၢင်ႈၵႂႃႇ ႁိူဝ်းလမ်းၼႆႉ တေၸူမ်ဢႃႈ။ ၵွပ်ႈၼၼ်လႄႈ ၵေႃႉလႂ်ၵေႃႉၼၼ်ႉၵေႃႈ ႁတ်းႁၢၼ်ၼႆလႄႈ ပွႆႇၽႃႈဝႆႉ လွင်ႈတၢင်းလင်ၼၼ်ႉ တူဝ်ၸဝ်ႈၵဝ်ႇ ႁတ်းႁတ်းႁၢၼ်ႁၢၼ်ၼႆလႄႈ ႁတ်းၸုၼ်ႉ ႁတ်းၽႃႈ ႁတ်းဝၢင်း ၵူႈၸိူဝ်ႉၵူႈသမ်ႇ ၸႅမ်ပိူင် ၸင်ႇလႆႈၶိုၼ်ႈမႃး ၶီႇႁိူဝ်းလမ်းၼႆႉ။ တေႃႈၼင်ႇမႃးၶီႇႁိူဝ်းလမ်းၼႆႉၼႆၵေႃႈ ၼင်ႇႁိုဝ်မၼ်းပေႃးတေယမ်ၼၼ်ႉ ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉၵေႃႈ ပဵၼ်ႁိုဝ်ၵေႃႈယဝ်ႉ ႁဝ်းတေၶီႇႁိူဝ်းလမ်းၼႆႉလႄႈ ႁွတ်ႈထိုင်တီႈၵုၼ်တၢင်းပုၼ်ႉယဝ်ႉဢႃႈ။ ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼႆႉၼႆၵေႃႈ သင်မႃးပဵၼ်သင်မႃးၼႆၵေႃႈ ႁဝ်းယုၵ်ႉလူႇပၼ် ၽြႃး တြႃး သင်ႇၶႃႇယဝ်ႉ ဢမ်ႇၵပ်းၵၢႆႇသင်ၵဝ်ယဝ်ႉ။ ပဵၼ်ႁိုဝ်ၵေႃႈယဝ်ႉ ပိူၼ်ႈပဵၼ်ႁိုဝ် ႁဝ်းပဵၼ်ၼၼ်ႉ၊ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပိူၼ်ႈၵႂႃႇလႆႈၵေႃႈ ႁဝ်းၵႂႃႇလႆႈ၊ ပိူၼ်ႈသိုပ်ႇၶၢဝ်းတၢင်းလႆႈၼႆၵေႃႈ ႁဝ်းၵေႃႈသိုပ်ႇၶၢဝ်းတၢင်းလႆႈ။ ဝႆႉၸႂ်ၸိူင်ႉၼႆၵမ်းၼိုင်ႈ။ ၵူၼ်းႁေႃမၼ်းၵေႃႈမီးယဝ်ႉဢႃႈ၊ ဢမ်ႇၸႂ်ႈဝႃႈ လႃႈလီႈ လၢမ်းႁေႃၵႂႃႇ ႁင်းၽႂ်ႁင်းမၼ်းၵေႃႈ ဢမ်ႇၸႂ်ႈ။ လူင်းႁိူဝ်းလမ်းလဵဝ်ၵၼ်ယဝ်ႉလူး၊ ပဵၼ်ႁိုဝ်ၵေႃႈပဵၼ်ၼၼ်ႉ ၼမ်ႉၼိုင်ႈၸႂ်လဵဝ် ၽွမ်ႉႁူမ်ႈၵၼ်ယဝ်ႉၼႃႇ။ ပဵၼ်ႁိုဝ်ၵေႃႈ ႁဝ်းတေလႆႈၶတ်းၸႂ်လႄႈလႄႈ ဝၢႆႇၽၢႆး ႁိူဝ်းလမ်း သၽဝ်းလူင်ဢၼ်ၼႆႉ တေႃႇထိုင်ပေႃး ၶၢမ်ႈပူၼ်ႉ ၼႂ်းၵႃႇမေႃးၶ ဢသဝသီႇပိူင်ၼႆႉ တေလႆႈၶၢမ်ႈပူၼ်ႉ ၵႃႇမေႃးၶဢွၼ်တၢင်း။ မၼ်းတေလႆႈၶၢမ်ႈတင်ႈတႄႇၵႃႇမေႃးၶ။ ၼႂ်းၵႃႇမေႃးၶၼႆႉၼႆႉ မၼ်းသမ်ႉမီးႁူဝ်သိုၵ်းလူင် ႁူဝ်သိုၵ်းၵိလေႇသႃႇလူင် တီႈဢၼ်ပႂ်ႉယႃႉ ပႂ်ႉၵဝ်း ပႂ်ႉတႅင်း ပႂ်ႉတမ် ပႂ်ႉသွၵ်ႈ ပႂ်ႉသေႇၼႆႉ မီးယူႇသွင်တူဝ်။ သွင်တူဝ်ၼႆႉ ပဵၼ်သင်ၼႆ ပဵၼ်ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇ။ ၵူၺ်းၵႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ တေလႆႈဢဝ်ဢတ်ႉတတိတ်ႉထိလူင် တႃႇတေႁၼ်ဢတ်ႉတတိတ်ႉထိၼႆႉၼႆႉ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶ ဢမ်ႇႁၼ်လွင်ႈတၢင်းယၢပ်ႇၽိုတ်ႇၶၢၼ်ၸႂ် ပႆႇဢွၵ်ႇမႃးတိူဝ်ႉ ႁူဝ်သိုၵ်းလူင်မၼ်း တိုၵ်ႉသိူင်ႇဝႆႉ တိုၵ်ႉမႅပ်ႉဝႆႉယူႇ ဢမ်ႇပႆႇၺႃးတူဝ်တႄႉမၼ်းတိူဝ်ႉ။ ၵွပ်ႈပိူဝ်ႈၼၼ် ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ လႆႈယေႃႉယွၵ်ႇဢဝ်ဢတ်ႉတတိတ်ႉထိ ႁူဝ်သိုၵ်းလူင်ၼၼ်ႉ ဢွၵ်ႇမႃးဝႆးဝႆး။ ပေႃးႁဝ်းၵွႆပႅတ်ႈမၼ်းလႆႈယဝ်ႉၼႆၵေႃႈ ႁူဝ်သိုၵ်းလူင်ဢၼ်ႁွင်ႉဝႃႈ ႁူဝ်သိုၵ်းဝိၸိၵိတ်ႉသႃႇၼၼ်ႉၼႃႇ မၼ်းတေၶၢတ်ႇတၢင်းလင်။ ပေႃးမၼ်းမႃးၼႆႉ မၼ်းမႃးၸွမ်းၵၼ် ၸႂ်ႈမႃးၽႂ်မႃးမၼ်း။ ၵူၺ်းၵႃႈ ၵေႃႉလႂ်ပဵၼ်ၽူႈဢွၼ်ႁူဝ် မၼ်းပဵၼ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇသမ်ႉၸွမ်းလင် ၵႃႈပၢၼ်ႁဝ်းယၢမ်းလဵဝ်ၼႆႉ။ ၵူၺ်းၵႃႈ ၵႃႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၶဝ်တႄႉ ပိူၼ်ႈဢဝ်သတ်ႉထႃႇယုမ်ႇယမ်ဢဝ်ဝႆႉ တေႃႇတႄႇထွမ်ႇတြႃးၼိုင်ႈဢိတ်းၼိုင်ႈဢွၼ်ႇၼိုင်ႈၵေႃႈ ပိူၼ်ႈလႆႈတြႃးၵႂႃႇ။ ဢဝ်သတ်ႉထႃႇယုမ်ႇယမ်ၼိူဝ်ၶေႃႈသင်ႇၵႂၢမ်းသွၼ် ဢေႃႈ ၽြႃးပဵၼ်ၸဝ်ႈဝႃႈၼႆႉ ၸႂ်ႈတႄႉ မၢၼ်ႇတႄႉ ၸိုဝ်ႈတႄႉ။ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ တုၵ်ႉၶၼႆႉ မၢၼ်ႇတႄႉ ၸိုဝ်ႈတႄႉ ၸႂ်ႈတႄႉ။ ႁွင်ႉဝႃႈ တုၵ်ႉၶသဵတ်ႈၸႃႇၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမေႃဢိမ်ႇမေႃတိူၵ်ႈ လႆႈယဝ်ႉၶႂ်ႈလႆႈထႅင်ႈ၊ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇဢွၼ်ႁူဝ်၊ ၵွပ်ႈပိူဝ်ႈၸိူၵ်ႈထွမ်ႇသဵင်ဢၼ်လီ ၸိူၵ်ႈႁၢင်ႈဢၼ်ႁၢင်ႈလီႁၢင်ႈငၢမ်း ၸိူၵ်ႈဢၼ်ႁွမ် ၸိူၵ်ႈဢရသႃႇဢၼ်ၶႅမ်ႉ ၸိူၵ်ႈတုမ်ႉတိူဝ်ႉဢၼ်ဢူၼ်ႈဢၼ်ဢူၼ်ႈ။ ၵွပ်ႈပိူဝ်ႈဢၼ်ၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈမၼ်း တီႈၽြႃးပဵၼ်ၸဝ်ႈႁေႃးဝႃႈ ၵၢၼ်ၵိူတ်ႇထဝ်ႈပဵၼ်တၢႆၼႆႉ ၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ် ၵၢၼ်တၢႆၼႆႉ လႆႈထူပ်းၺႃးၵၼ် သမ်ႉလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်ၼႆႉ ပဵၼ်တူဝ်တုၵ်ႉၶ။ ၵွပ်ႈပိူဝ်ႈဢၵျွင်းၵိူတ်ႇလႄႈ ဢၵျူဝ်းထဝ်ႈ၊ ၵွပ်ႈပိူဝ်ႈဢၵျွင်းထဝ်ႈလႄႈ ဢၵျူဝ်းပဵၼ်၊ ၵွပ်ႈပိူဝ်ႈဢၵျွင်းပဵၼ်လႄႈ ဢၵျူဝ်းတၢႆ။ ၵွပ်ႈပိူဝ်ႈဝႃႈ မီးလွင်ႈတၢင်းထူပ်းၺႃးၵေႃႈ ဢၵျွင်းလႆႈထူပ်းၺႃးၵၼ်ၼႆၵေႃႈ ဢၵျူဝ်းၵေႃႈ တိုၼ်းတေလႆႈၽၢတ်ႇယၢၼ်ၵၼ်။ ဢၼ်ၼႆႉ မၢၼ်ႇတႄႉ ၸိုဝ်ႈတႄႉ ၸႂ်ႈတႄႉ ဢမ်ႇၽိတ်းဢမ်ႇပိူင်ႈ။ ၵွပ်ႈပိူဝ်ႈဢၼ်ၵၢၼ်ၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် မီးမိူဝ်ႈဢိမ်ႇမိူဝ်ႈတိူၵ်ႈၼၼ်ႉယဝ်ႉ ပဵၼ်ႁဵတ်ႇ ပဵၼ်ဢၵျွင်းမၼ်း။ ပေႃးႁဝ်းဢဝ်ၵွၵ်းပႅတ်ႈ လွင်ႈတၢင်းဢၼ်ဢမ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ႁွင်ႉဝႃႈ တၼ်ႇႁႃႇၵိလေႇသႃႇ လွင်ႈဢၼ်ဢမ်ႇမေႃဢိမ်ႇတိူၵ်ႈၼၼ်ႉ ပေႃးမေႃဢဝ်ဢွၵ်ႇ မေႃဢဝ်ၵွၵ်းပႅတ်ႈယဝ်ႉၼႆၸိုင် ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဝႃႈ တူဝ်တၼ်ႇႁႃႇ တူဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ မၼ်းတေၶၢတ်ႇတူၵ်း။ ပေႃးမၼ်းၶၢတ်ႇတူၵ်းယဝ်ႉၼႆၵေႃႈ သင်ႇသႃႇရႃႇၼၼ်ႉ မၼ်းတေပွတ်းလူင်း ပိၵ်ႉပႅတ်ႈ ဢပႄႇသီႇၽုမ်ႇမိ ထႅင်ႈႁူဝ်ၸဵတ်းၸၢတ်ႈၼႆၵေႃႈ ဢဝ်ၼိပ်ႉပၢၼ်ႇ။ ပိူင်တႅၵ်ႈမၼ်း မၼ်းမိူၼ်ႁိုဝ်ၼႆ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းမိူၼ်ၼင်ႇ ၽႅၼ်ႇလိၼ်မိူင်း။ ၶီႈလဵပ်ႈတိၼ်လႄႈသင် ၶီႈလဵပ်ႈမိုဝ်းလႄႈသင် ဢၼ်မီးယူႇၼႂ်းလဵပ်ႈတိၼ်လဵပ်ႈမိုဝ်းႁဝ်းၼၼ်ႉ လႄႈ ၽႅၼ်ႇလိၼ်မိူင်း ဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ၼႃ 240,000 ယူႇၸၼႃႇၼႆႉ ပၼ်ႇတူင်ႇ တင်းၼၵ်းတင်းၼႃၼႆႉ ၼမ်ဢမ်ႇၼမ်ၼႆႉ ၼမ်ဢေႃႈ။ လိၼ်တီႈဢၼ်ယူႇၼႂ်းလဵပ်ႈတိၼ်လဵပ်ႈမိုဝ်းၼႆႉ လူး ၸွင်ႇမၼ်းၼမ် ဢမ်ႇၼမ်။ သင်ဝႃႈႁဝ်းၵွႆပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ တၢင်းတုၵ်ႉၶၼႆႉ မၼ်းတေမီးမွၵ်ႈၵႃႈ လဵပ်ႈတိၼ်လဵပ်ႈမိုဝ်းႁဝ်းၼၼ်ႉလႄႈ တၢင်းတုၵ်ႉၶသေႃးတႃႇပၼ်ႇၼႆႉ။ လိူဝ်သေၼၼ်ႉ တၢင်းတုၵ်ႉၶ ပုထုၸၼႃႇ ဢၼ်ဝႃႈၼၼ်ႉ ၼမ်ၼႃႇ မိူၼ်ၼင်ႇၽႅၼ်ႇလိၼ်မိူင်းၼႆႉ တၢင်းၼမ်မၼ်းၼၼ်ႉ။ ၵွပ်ႈပိူဝ်ႈၼၼ် မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉၼႆႉ ၵွပ်ႈပိူဝ်ႈ ဢၼ်ပိူၼ်ႈလႆႈထွမ်ႇတြႃးလႆႈငၢႆႈငၢႆႈၼႆႉ ပိူၼ်ႈမီးၸိူဝ်ႉမီးၽၼ်းဝႆႉ မိူၼ်ႁဝ်းမႃးထွမ်ႇယူႇမိူဝ်ႈလဵဝ်။ ဢၼ်ႁဝ်းမႃးထွမ်ႇမႃးငိၼ်းယူႇမိူဝ်ႈလဵဝ်ၼႆႉၼႆႉၵေႃႈ ပဵၼ်သင်ၼႃႇ ပဵၼ်သုတမယၺၢၼ်ႇ ပဵၼ်ပရိယတ်ႉတိ ႁဵၼ်းႁူႉဢဝ် ပိူၼ်ႈႁွင်ႉဝႃႈ ၶၼ်ႇထထုရ ႁဵၼ်းႁူႉဢဝ် ပိင်ႇၺႃႇ ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ။ ၽႃႇဝၼႃႇၵိတ်ႉၸႃႇၼႆႉ သမ်ႉမႃးၼင်ႈလပ်းတႃၽႃႇဝၼႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇသိၵ်ႈႁူဝ်တေႃႇပၢႆတိၼ် ဢၼ်ၼႆႉႁွင်ႉဝႃႈပဵၼ် ၽႃႇဝၼႃႇမယၺၢၼ်ႇ။ ၸိၼ်ႇတႃႇမယၺၢၼ်ႇၼႆႉ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ တႅပ်းတတ်းသိၼ်ၸႂ် ပေႃးဢဝ်ၼႂ်းၵၢၼ်သီႇၵၢၼ်ၼႆႉ ပိူၼ်ႈႁွင်ႉဝႃႈ ၽႃႇဝၼႃႇၵိတ်ႉၸ တသၼၵိတ်ႉၸ သသိၵရၼၵိတ်ႉ ပႁႃၼၵိတ်ႉၸ သသိၵရၼၵိတ်ႉၸ မီးၵၢၼ်ယူႇသီႇဢၼ် ဢၼ်ႁဝ်းလူဝ်ႇႁဵတ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးၼင်ႈၽႃႇဝၼႃႇယူႇၼႆႉ ႁဝ်းသမ်ႉပွၵ်ႈၶိုၼ်းမိူဝ်းတၢင်းလင်မိူဝ်ႈၸဝ်ႉ မၼ်းပဵၼ်ၽႃႇဝၼႃႇၵိတ်ႉၸ ဢၼ်ဝႃႈၼၼ်ႉ ပဵၼ်သမႃႇထိ။ လၢႆးၼင်ႈႁဝ်းၼၼ်ႉ တၢၼ်ႇႁဝ်းတေၶီႇႁိူဝ်းလမ်းၼႆႉၼႆႉ ႁဝ်းတေလႆႈၼင်ႈၼိမ်ၼိမ် ဢဝ်ၶႃၼင်ႈၶႃၵၢႆ ၵုတ်ႇမိူၼ်ၼင်ႇၶုၼ်မိူင်းၼင်ႈပလၢင်ႇ ၼႃႇ ႁၢင်ႈႁႅၼ်းဝႆႉ တႃႇတေတေႃႇတိုၵ်းသႂ်ႇသိုၵ်းလူင်ၼၼ်ႉ ပေႃးၼွၼ်းၵေႃႈဢမ်ႇၶိုၵ်ႉ ၸုၵ်းၼႃႇၵေႃႈဢမ်ႇၶိုၵ်ႉ ပႆၵႂႃႇပႆမႃးၵေႃႈဢမ်ႇၶိုၵ်ႉ လူဝ်ႇလႆႈၼင်ႈလႄႈ ပႂ်ႉတူၺ်းမၼ်းလီလီ။ ႁူဝ်သိုၵ်းလူင်ၼႆႉ မၼ်းတေၽုတ်းမႃးတၢင်းသၢႆႉတၢင်းၶႂႃ တေၽုတ်းမႃးတၢင်းဢွၵ်ႇတၢင်းတူၵ်းႁႃႉ။ ႁဝ်းလူဝ်ႇႁၢင်ႈႁႅၼ်းလၢၵ်ႈၼၢၵ်ႈႁဝ်းဝႆႉလီလီ ႁၢင်ႈႁႅၼ်းၶိူင်ႈႁဝ်းဝႆႉလီလီ။ ၸွင်ႇဝႃႈ လၢႆးဢၼ်မၼ်းသၢင်ႇထုၵ်ႇၼႃႇလိူဝ်ပိူၼ်ႈၼႆႉ ၼင်ႈၶႃၵႆၵုတ်ႇၼႆႉ သၢင်ႇထုၵ်ႇလိူဝ်ပိူၼ်ႈ။ ၵမ်ႈၼမ်ၼႆႉ မိူဝ်ႈၵႃႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉၵေႃႈ ဢၼ်လႆႈတြႃးၵႂႃႇၼမ်ၼႃႇၼႆႉ ဢၼ်ၼင်ႈၼႆႉ လႆႈၼမ်လိူဝ်ပိူၼ်ႈ။ ဢၼ်ၸုၵ်းလႄႈလႆႈၼၼ်ႉၵေႃႈ ပေႃးသူလႆႈမီး၊ ဢၼ်ၽၢႆႈသၢင်းၵႅၼ်ႇလႆႈၼႆႉ မီးၸဝ်ႈပႃးလဵဝ်ၵူၺ်း။ ဢၼ်ၼင်ႈၵေႃႈဢမ်ႇၸႂ်ႈ ဢၼ်ၼွၼ်းၵေႃႈဢမ်ႇပဵၼ် ဢၼ်လုၵ်ႉၵေႃႈဢမ်ႇပဵၼ်ၼၼ်ႉ မၼ်းမီးပႃးလဵဝ် ပဵၼ်ၸဝ်ႈဢႃႇၼၼ်ႇတႃႇ။ ၵွပ်ႈပိူဝ်ႈမၼ်းၶတ်းၸႂ် တင်းဝၼ်းတင်းၶိုၼ်းၼႆလႄႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း ၶဝ်ႈသူၼ်မႁႃၶမ်းၵႂႃႇယဝ်ႉ ၶဝ်ႈၵႂႃႇတီႈပဵၼ်ဢၼုပတိသေႇသၼိပ်ႉပၢၼ်ႇယဝ်ႉၼႆလႄႈ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်း သမ်ႉပျႃႇတဵၵ်းဝႆႉဝႃႈ ဢႃႇၼၼ်ႇတႃႇဢိူၺ်းၼႆ ဝၢႆးသေၵဝ်ၶဝ်ႈၼိပ်ႉပၢၼ်ႇၵႂႃႇယဝ်ႉ မႂ်းတေလႆႈယူႇ။ တြႃးၼႆႉ ၵွပ်ႈပိူဝ်ႈ ဢႃႇၼၼ်ႇတႃႇၼႆႉ တိုၵ်ႉပဵၼ်သေႃးတႃႇပၼ်ႇ။ ၵွပ်ႈပိူဝ်ႈၼၼ် တႃႇတေသင်ႇၵႃႇယၼထမ်း ပထမ ဢၼ်မီးၸဝ်ႈမႁႃႇၵတ်ႉသပ ဢွၼ်ႁူဝ်ၼၼ်ႉ တႃႇတေမႃးသင်ႇၵႃႇယၼထမ်း ၶေႃႈသင်ႇၵႂၢမ်းသွၼ်ဝႃႈ ၽြႃးပဵၼ်ၸဝ်ႈ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ မၼ်းမီးသင်ၽွင်ႈ ဢၽိထမ်ႇမႃႇ သုတ်ႉတၼ်ႇ ဝိၼယၼၼ်ႉ မၼ်းမီးၵႃႈႁိုဝ်ပဵၼ်ႁိုဝ် တေလႆႈမႃးႁူပ်ႉႁူ လႄႈ ပထမသင်ႇၵႃႇယၼထမ်းၼၼ်ႉ မီးၸဝ်ႈမႁႃႇၵတ်ႉသပ ပဵၼ်ငဝ်ႈသင်ႇၶႃႇတင်းသဵင်ႈ ယဝ်ႉၵေႃႈ မီးၶုၼ်ႁေႃၶမ်း ဢၸႃႇတသတ်ႈၼၼ်ႉ သမ်ႉပဵၼ်ၵေႃႉဢၼ် ၸွႆႈထႅမ် လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈ ၵူႈၸိူဝ်ႉၵူႈသၢမ်သႅၼ်ၸိူင်ႉ ပတ်ႉၸယသီႇပိူင်ၼၼ်ႉ ပဵၼ်ၸဝ်ႈၶုၼ်ႁေႃၶမ်း ဢၸႃႇတသတ်ႈ ဢၼ်ၵေႃႉပဵၼ်လုၵ်ႈၶွင်ၶုၼ်ႁေႃၶမ်းပိမ်ႇပိသႃႇရၼၼ်ႉ ဢၼ်ဢဝ်ပေႃႈမၼ်းတၢႆၼၼ်ႉၼႃႇ။ ၵွပ်ႈပဵၼ်ၼၼ် တႃႇတေသင်ႇၵႃႇယၼထမ်းၼႆႉ တေလႆႈလိူၵ်ႈၸဝ်ႈရႁၢၼ်းတႃႇသေႇသေႇ၊ ဢမ်ႇၸႂ်ႈဝႃႈၸဝ်ႈပုထုၸၼ လႄႈ ဢမ်ႇၸႂ်ႈဝႃႈပဵၼ်ၸဝ်ႈဢရိယႃႇ ဢမ်ႇပႆႇပူၼ်ႉ ဢသဝ ဢမ်ႇပႆႇသုတ်းၼႆႉ ဢမ်ႇပႆႇၶဝ်ႈပႃးသဵၼ်ႈမၢႆဝႃႈ။ ပဵၼ်သေႃးတႃႇပၼ်ႇၵေႃႈ ဢမ်ႇပႆႇၶဝ်ႈသဵၼ်ႈမၢႆတိူဝ်ႉ၊ သၵိတႃႇၵၢမ်ႇၵေႃႈ ဢမ်ႇၶဝ်ႈသဵၼ်ႈမၢႆတိူဝ်ႉ၊ ဢၼႃႇၵၢမ်ႇၵေႃႈ ဢမ်ႇၶဝ်ႈသဵၼ်ႈမၢႆတိူဝ်ႉ။ ပေႃးဢမ်ႇပဵၼ်ရႁၢၼ်းတႃႇၼႆႉ ဢမ်ႇပႆႇၵိုင်ႇတၢၼ်ႇ တႃႇတေမႃးၶဝ်ႈပၢင်ၵုမ်ဢႃႈ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈမႁႃႇၵတ်ႉသပ ၸင်ႇတေသူၼ်းၸဝ်ႈဢႃႇၼၼ်ႇတႃႇ၊ ႁဝ်းၵေႃႈၸမ်မႃးလွႆးလွႆးယဝ်ႉဝႃႈ ၸဝ်ႈၼွင်ႉဢႃႇၼၼ်ႇတႃႇဢိူၺ်းၼႆႉ လွင်ႈၼမ်ႉထမ်းၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈၼႆႉ ၸဝ်ႈႁဝ်းတွင်းလီၼႃႇၼႃႇ ပိူၼ်ႈၼႃႇ လွင်ႈသုတ်ႉတၼ်ႇၼႆႉသင် လွင်ႈဝိၼယၼၼ်ႉၼႆႉသင်ၼႆႉ ၸဝ်ႈႁဝ်းၼႆႉ လွင်ႈပုတ်ႉထဝႃႇၸႃႇ တီႈဢၼ်ၶေႃႈသင်ႇၵႂၢမ်းသွၼ် ၵူႈၶေႃႈၵူႈၵမ်းၼႆႉ ၸဝ်ႈႁဝ်းၼႆႉတွင်းလီပိူၼ်ႈ။ ၵူၺ်းၵႃႈ ၸဝ်ႈႁဝ်းၼႆႉ ဢသဝယင်းဢမ်ႇပႆႇသုတ်းသဵင်ႈၼႆလႄႈ တႃႇတေၶဝ်ႈပၢင်ၵုမ်ၼႆႉ ဢမ်ႇပေႃးၶိုၵ်ႉ ၼင်ႇႁိုဝ်လႄႈ ဢသဝၸဝ်ႈႁဝ်းတေသဵင်ႈၼႆႉ ၶတ်းၸႂ်လႄႈ မၼ်းၵေႃႈဝႃႈ ၵွပ်ႈပိူဝ်ႈလႆႈထွမ်ႇငိၼ်းၽြႃးပဵၼ်ၸဝ်ႈပျႃႇတဵၵ်းဝႆႉဝႃႈ မၼ်းတေလႆႈပဵၼ်ရႁၢၼ်းတႃႇယူႇ မၼ်းၵေႃႈၶတ်းၸႂ်ႁဵတ်းၵၢၼ်တြႃး တိုၼ်းၶိုၼ်း တိုၼ်းၶိုၼ်း ဢိုတ်းဢမ်ႇလိုဝ်ႈ ဢမ်ႇလပ်းဢမ်ႇၼွၼ်း ၼင်ႈတူၺ်း တူၺ်း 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 ၶတ်းၸႂ်ၼႃႇ။ ၵမ်းပေႃးယဝ်ႉၼင်ႈ ၵမ်းပေႃးယဝ်ႉပႆ ၵႂႃႇပႆမႃး ႁဵတ်းၵူႈၸိူဝ်ႉၵူႈသၢမ်သႅၼ်ပိူင်ဢႃႈ။ မိူင်းၵေႃႈတေလႅင်းဢႃႈ။ ဝၼ်းၼၼ်ႉၵေႃႈ သမ်ႉပဵၼ်ဝၼ်းပိူၼ်ႈတေသင်ႇၵႃႇယၼထမ်းၼႆလႄႈ မၼ်းၵေႃႈဝႃႈ ႁဵတ်းၵေႃႈ ပေႃးတၢၼ်ႇၼႆႉတၢၼ်ႇလိူဝ်ဝႃႈ၊ တြႃးၵေႃႈ ယင်းဢမ်ႇပႆႇထိုင်လႆႈတိူဝ်ႉ ၶိုၼ်းၼႆယဝ်ႉဝႃႈ၊ တေၵိုတ်းလိုဝ်ႈၵမ်းၼိုင်ႈၵွၼ်ႇၼႆ။ မၼ်းတေႃႈတႄႉ ဢဝ်ႁူဝ်ၵိုတ်း တေမႃးဝၢင်းတီႈမွၼ်ၵေႃႈ ဢဝ်တူၵ်းၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ။ ၶိုၼ်ႈပဵၼ် သၵိတႃႇၵႃႇမိမၵ်ႉ သၵိတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ သမ်ႉလႆႈဢၽိၺ်ႇၺၢၼ်ႇထႅင်ႈ ဢၽိၺ်ႇၺၢၼ်ႇႁူၵ်းထႅင်ႈ။ ပေႃးပဵၼ်ၼၼ်ယဝ်ႉၵေႃႈ ၸဝ်ႈဢုပလိၶဝ်လႄႈသင် ၸဝ်ႈမႁႃႇၵတ်ႉသပၶဝ်ၼၼ်ႉလႄႈသင် ၶဝ်ၵေႃႈတွပ်ႇၵႄႈၵၼ် လွင်ႈဝိၼႆးလႄႈသင် ဢၽိထမ်ႇမႃႇၸိူဝ်းၼၼ်ႉ။ ၵမ်းၼႆႉ ၵိုတ်းၸဝ်ႈဢႃႇၼၼ်ႇတႃႇၶဝ် သမ်ႉႁၢင်ႈႁႅၼ်းဝႆႉတီႈသိူဝ်ႇမၼ်း မၼ်းပႆႇပေႃႇမႃးတိူဝ်ႉ။ ၼင်ႇႁိုဝ်လႄႈ ပေႃးတေပဵၼ်သႃႇသၼသၢၵ်ႈသေႇ ၸဝ်ႈရႁၢၼ်းတႃႇၶဝ်တင်းသဵင်ႈလႄႈသင် ၽီၶဝ်သၢင်ၶဝ် ဢၼ်ပႂ်ႉတူၺ်းယူႇၼၼ်ႉလႄႈသင်ၼႆလႄႈ မၼ်းၸဝ်ႈၵေႃႈ ၸင်ႇတေလမ်လိၼ်ၼႆလႄႈ ၵႂႃႇၽုတ်းဢွၵ်ႇတီႈဢွင်ႈတီႈဢၼ်မၼ်းပဝ်ႇဝႆႉၼၼ်ႉ။ ၶဝ်ၸင်ႇတေႁူႉဝႃႈ ဢေႃႈ မိူဝ်ႈလဵဝ်ၼႆႉ ၸဝ်ႈဢႃႇၼၼ်ႇတႃႇၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ဢၵျွင်းမၼ်းလင် ၵေႃႉဢၼ်လႆႈထွမ်ႇတြႃးလႄႈ လႆႈထူပ်းတြႃးၵႂႃႇၼၼ်ႉၼႆၵေႃႈ မိူၼ်ၼင်ႇ ၵေႃႉဢၼ်လူလႄလုမ်းလႃး ႁဵတ်းဝေႇယႃႇဝိတ်ႉၸ ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ပဵၼ်ၸဝ်ႈဢႃႇၼၼ်ႇတႃႇ။ ဢၼ်လီ ၼွၼ်းၵေႃႈဢမ်ႇၸႂ်ႈ ၼင်ႈၵေႃႈဢမ်ႇၸႂ်ႈ လုၵ်ႉၵေႃႈဢမ်ႇၸႂ်ႈ သမ်ႉလႆႈပဵၼ်ရႁၢၼ်းတႃႇၵႂႃႇၼႆႉ မီးၸဝ်ႈဢႃႇၼၼ်ႇတႃႇပႃးလဵဝ်။ လိူဝ်သေၼၼ်ႉၼႆႉ 99 ပုၼ်ႈၼႆႉ ပဵၼ်ၼင်ႈႁႂ်ႈလႆႈတြႃးမူတ်းမူတ်း။ မၢင်ၵေႃႉၼႆႉ ထွမ်ႇတြႃးၵေႃႈ လႆႈတြႃးၵႂႃႇ မိူၼ်ၼင်ႇၸဝ်ႈမႁႃႇမွၵ်ႉၵလၢၼ်ႇ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇၼၼ်ႉ ၶဝ်လႆႈထွမ်ႇတြႃးတီႈၸဝ်ႈဢသၸ်ႉၸိ ဢၼ်တီႈမီးၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈ ဢၼ်ႁွင်ႉဝႃႈ ၸဝ်ႈၵေႃႉလိုၼ်းသုတ်း လႆႈမႃးႁေႃးတြႃးပၼ်ၶဝ် ၵပ်းၵၢႆႇလူၺ်ႈလွင်ႈသဵတ်ႈၸႃႇတြႃးသီႇပိူင် ဢၵျွင်းဢၵျူဝ်း။ ပေႃးမီးဢၵျွင်းတုၵ်ႉၶၵေႃႈ ဢၵျွင်းသုၶၼႆႉမီး။ ၵွပ်ႈပိူဝ်ႈဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼႆႉ ၸင်ႇတေၵိူတ်ႇ။ ပေႃးလပ်းႁဵတ်ႇႁၢၵ်ႈဢဝ်ဢၵျွင်းတုၵ်ႉၶဢွၵ်ႇ ဢဝ်ၵွပ်ႈၽူၼ်ဢၵျူဝ်းသုၶ ဢၼ်ႁွင်ႉဝႃႈၼိပ်ႉပၢၼ်ႇၼႆႉ တိုၼ်းၵိူတ်ႇတိုၼ်းမီး။ ထမ်းတြႃးတင်းမူတ်းတင်းသဵင်ႈၼႆႉ မၼ်းမီးဢၵျွင်းလႄႈဢၵျူဝ်းမၼ်း။ ပေႃးၵပ်းၵၢႆႇလူၺ်ႈလွင်ႈႁႃႁၼ်တတ်းထိုင် ပေႃးတေဝႃႈ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတ။ ပေႃးဝႃႈၶဝ်လႆႈထွမ်ႇငိၼ်းတြႃး ၸဝ်ႈဢသၸ်ႉၸိႁေႃးၵၼ်ၼၼ်ႉၵူၺ်းၵေႃႈ ၸဝ်ႈသႃႇရိပုတ်ႉတရႃႇၼႆႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးပဵၼ်ၼၼ်ၵေႃႈ မၼ်းၸင်ႇတေဝႃႈတီႈသြႃႇၸဝ်ႈဢသၸီႇဝႃႈ ဢေႃႈ ၸဝ်ႈႁဝ်းပေႃးၶႃႈၼႆႉၵွၼ်ႇၼႃႇ ၶႃႈၶဝ်တေၵႂႃႇႁွင်ႉတႆးၵေႃႉ ဢၼ်ႁွင်ႉဝႃႈ ၵေႃးလိတၼၼ်ႉၼႃႇ၊ မိူဝ်ႈပဵၼ်ၵူၼ်းႁိူၼ်းၼႆႉ ၸိုဝ်ႈဝႃႈ ၵေႃးလိတဝႃႈ။ ၸဝ်ႈသႃႇရိပုတ်ႉတရႃႇသမ်ႉ မိူဝ်ႈပဵၼ်ၵူၼ်းႁိူၼ်းၼႃႇ ပဵၼ်ဢုပတိသဝႃႈ၊ တေၵႂႃႇႁွင်ႉတႆးၵေႃႉမၼ်းဝႃႈ။ ဢၼ်ၼႆႉ ၼင်ႇႁိုဝ်လႄႈ ၶဝ်လႄႈ ၶႂ်ႈလႆႈတြႃးၼႆႉ ၶဝ်ၵေႃႈတူၺ်းပွႆးတူၺ်းလၢမ်းၵူၺ်းၼင်ႇၵဝ်ႇ။ ၸွင်ႇဝႃႈ တြႃးၼႆႉ ပေႃးႁဝ်းမေႃဢဝ်ၼႆႉ တီႈပွႆးတီႈလၢမ်းၵေႃႈ ပဵၼ်တြႃးၼင်ႇၵဝ်ႇ။ မိူၼ်ၸဝ်ႈသႃႇရိပုတ်ႉတရႃႇ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇၶဝ်ၼႆႉ ၶဝ်ၵေႃႈတူၺ်းၵႂႃႇလႄႇပွႆးၼၵ်ႉၶတ်ႉ။ ပေႃးဝႃႈမိူဝ်ႈလဵဝ်ႁဝ်းတႄႉၵေႃႈ ပိူၼ်ႈဢွၼ်ၵၼ်ၵႂႃႇလႄႇပွႆးပီမႂ်ႇတႆးၼၼ်ႉၼႃႇၼေႃႈ။ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၸိူဝ်းၼႆႉၼၼ်ႉၼႃႇ။ ပိူၼ်ႈပျႃးၽၢင်ႁၢင်ႈ ပျႃးထၵ်ႉသိင်ႇ ၼႄၵၼ်ၵေႃႈ ၶဝ်မႃးဝူၼ်ႉတူၺ်းလီလီၼႆႉ ဢေႃႈ ၼႆႉမၼ်းပဵၼ်ဢၼ်ယွၵ်ႇဢၼ်လႅၼ်ၵၼ်လူးၼႆႉ။ ၵမ်းၶႂ်ႈႁႆႈၵေႃႈႁႆႈ ၵမ်းၶႂ်ႈၶူဝ်ၵေႃႈၶူဝ် ၵမ်းၶႂ်ႈလီၵေႃႈလီ ၵမ်းၵေႃႈၶႂ်ႈၸႃႉၵေႃႈၸႃႉ ၵမ်းၵေႃႈမီးႁၢင်ႈလီ ၵမ်းၵေႃႈမီးႁၢင်ႈၸႃႉ။ ဢၼ်ၼႆႉမၼ်းပဵၼ်ဢၼ်ၽၢမ်းတႃၵႂႃႇလူး ပဵၼ်မႃႇယႃႇၵႂႃႇလူး။ ပေႃးထၢင်ႇပၢၵ်ႇပီ ဢၼ်ဝႃႈၼႆႉ ၶဝ်ၵေႃႈဢမ်ႇမီးဢဝ်ဢႃႈ ႁဝ်းၵေႃႈဢမ်ႇမီးဢဝ်ဢႃႈၼႆႉ မၼ်းဢမ်ႇမီးဢၵျူဝ်းသင်လူးၼႆႉ ႁဝ်းမႃးလႄႇမႃးဢႅဝ်ႇ ႁဝ်းလူဝ်ႇၵႂႃႇႁႃသြႃႇသမႃး တီႈဢၼ်လီ တီႈဢၼ်တႃႇတေဢွၵ်ႇပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ။ ၶဝ်ၸင်ႇလႆႈဢွၼ်ၵၼ်ၵႂႃႇႁႃ ၵႂႃႇထူပ်းၺႃး သၼ်ၸႆးၼၼ်ႉၼႃႇ။ ပေႃးၶဝ်ၵႂႃႇႁဵၼ်းႁူႉဢဝ်လွင်ႈပၢႆးမေႃၼႆႉ မၼ်းၵေႃႈႁိုဝ်လၢႆဝၼ်းၼႆႉ ဢဝ်ၶဝ်မေႃသဵင်ႈသဵင်ႈ ႁူႉသဵင်ႈသဵင်ႈ။ ၶဝ်မႃးဝူၼ်ႉထတ်းသၢင်တူၺ်းလႄႈ ဢေႃႈ သြႃႇသၼ်ၸႆးႁဝ်းသွၼ်ၼႆႉ မၼ်းမီးလွၼ်ႉမီးၵႅၼ်ႇသင်လူးၼႆႉ မၼ်းဢွၼ်ႁႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈလူးၼႆႉ မၼ်းၸႂ်ႈတိူဝ်ႉၼႆႉ တြႃးၼႆႉ ၶူပ်းတိူဝ်ႉ ပႆႇၺႃးတိူဝ်ႉ။ ၶဝ်ၵေႃႈယွၼ်းၶႂၢင်ႉလႄႈ ၶဝ်ၵေႃႈမိူဝ်းလႄႇႁႃသြႃႇသမႃးလႄႈ မိူဝ်းထူပ်းၸဝ်ႈဢသၸီႇၼၼ်ႉ။ ၵမ်းၼႆႉ ဢုပတိသၼႆႉ ပေႃးလႆႈထွမ်ႇတြႃးယဝ်ႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇတီႈၼၼ်ႈၵမ်းလဵဝ်။ ၵွပ်ႈပိူဝ်ႈဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ် သဵတ်ႈၸႃႇတြႃးသီႇပိူင်ၼၼ်ႉလႄႈ တတ်းပႅတ်ႈ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးပဵၼ်ၼၼ်ၵေႃႈ ၼႅတ်ႈၵႂႃႇႁႃ ၵေႃးလိတ ဢၼ်ပဵၼ်ဢူၺ်းၵေႃႉၵၼ်ၼၼ်ႉ။ ပေႃးဝႃႈမၼ်းလုၵ်ႉမႃးတီႈၵႆၵႆၼႆႉၵေႃႈ လွင်ႈယူႇ လွင်ႈသဝ်း လွင်ႈယၢင်ႈ လွင်ႈပႆ လွင်ႈၼႃႈလွင်ႈတႃ မၼ်းၵေႃႈၸိုၼ်ႈသႂ်ဝႆႉမိူၼ်ၵဝ်ႇဢႃႈ။ ၸဝ်ႈၵေႃးလိတတူၺ်းမၼ်းၼႃႇ ဢၼ်ၼႆႉၸိုဝ်ႈၵေႃႈ ဢူၺ်းၵေႃႉၵေႃႉၼႆႉ ၸိုဝ်ႈၼႆႉၵေႃႈ မၼ်းလႆႈတြႃးလီတြႃးထူးမႃးယဝ်ႉဢႃႈၼႆႉ။ တူၺ်းမၼ်းၼႆႉ မၼ်းမိူၼ်ၵဝ်ႇဢႃႈ။ တူၺ်းၵၼ်ၵေႃႈ ပေႃးႁူႉဢႃႈ။ ပေႃးပဵၼ်ၼၼ်ၵေႃႈ ၸင်ႇလႆႈမႃးထၢမ်မၼ်းၵေႃႈ သမ်ႉၶိုၼ်းဢဝ်လွင်ႈတၢင်းဢၼ်မၼ်းလႆႈထွမ်ႇလႆႈယိၼ်း တီႈၸဝ်ႈဢသၸီႇလႄႈ တေႃႉၶႆႈၼႄၸဝ်ႈမွၵ်ႉၵလၢၼ်ႇၶိုၼ်း။ ပေႃးတေႃႉၶႆႈၼႄၸဝ်ႈမွၵ်ႉၵလၢၼ်ႇၶိုၼ်းယဝ်ႉ ၸဝ်ႈမွၵ်ႉၵလၢၼ်ႇၵေႃႈ တူၵ်းပဵၼ်သေႃးတႃႇပၼ်ႇ။ ပေႃးပဵၼ်ၼၼ်ၵေႃႈ ၶဝ်ၸင်ႇလႆႈပွၵ်ႈမႃးလႄႈ မႃးဢွၼ်တႆးၵေႃႉၶဝ် ဢၼ်မီးယူႇ 300 ၼၼ်ႉ ပေႃးလႆႈ 300 300 ပဵၼ် 600 ၼၼ်ႉ။ မၢင်တီႈၵေႃႈသမ်ႉဝႃႈ 500 မၢင်တီႈၵေႃႈသမ်ႉဝႃႈ 300။ ၵႂႃႇမွၵ်ႇသၼ်ၸႆး ဢၼ်ၵေႃႉပဵၼ်သြႃႇသမႃးၶဝ်ဝႃႈ မိူဝ်ႈလဵဝ် တြႃးတီႈၸဝ်ႈႁဝ်းသွၼ်ၼႆႉ မၼ်းမီးလွၼ်ႉမီးၵႅၼ်ႇ။ မိူဝ်ႈလဵဝ်ၼႆႉ ပုတ်ႉထဢၼ်ဝႃႈၼၼ်ႉ ၸဝ်ႈၵေႃးတမၼႆႉ ပွင်ႇမႃးယဝ်ႉၼႆ ၶဝ်ဢွၼ်ၵၼ်မိူဝ်းထူပ်းၼႃႇ။ မၼ်းသမ်ႉမႃးႁွင်ႉသြႃႇမၼ်း၊ သြႃႇမၼ်းသမ်ႉဝႃႈ ၼႂ်းလူၵ်ႈၶူင်းၵၢင်ၼႆႉ ၵူၼ်းငိူဝ်ႈၼမ်ႁႃႉ ၵူၼ်းလႅတ်းၼႆႉၼမ်ႁႃႉ။ ၵေႃႈလင်ဝႃႈ ၵူၼ်းငိူဝ်ႈၼႆႉၼမ်ဢေႃႈ ၸဝ်ႈ။ ပေႃးပဵၼ်ၼၼ်တႄႉ ၵူၼ်းငိူဝ်ႈ ၵူၼ်းဢႃႉ ၵူၼ်းလႅတ်းဢၼ်သႅဝ်းၼႆႉ မၼ်းတေမႃးႁႃၶဝ်ၵူၺ်းဝႃႈ။ ၵူၼ်းဢၼ်လႅတ်းဢၼ်သႅဝ်း ၵူၼ်းဢၼ်မီးပိင်ႇၺႃႇၼႆႉ တေၵႂႃႇႁႃၸဝ်ႈၵေႃးတမၵူၺ်း။ မၼ်းၵိုင်ႇတၢၼ်ႇဝႃႈ မေႃႈလုၵ်ႈ မေႃႈလူင် မေႃႈယႂ်ႇ သမ်ႉတေၵႂႃႇသႂ်ႇမေႃႈဢွၼ်ႇၼႆႉ မၼ်းၸႂ်ႈမဵဝ်းပိူၼ်ႈဝႃႈ။ မၼ်းၵေႃႈသမ်ႉဝႃႈ ဝႃႇမၼ်းယႂ်ႇၼၼ်ႉၼႃႇ မၼ်းယူႇမႃးႁိုင်ယဝ်ႉ မၼ်းထဝ်ႈၼၼ်ႉၼႃႇ။ ၸဝ်ႈၵေႃးတမၼႆႉ ၵႂႃႇႁႃၽုတ်းပေႃႇပဵၼ်ၽြႃးမႃးယူႇ ပီသွင်ပီၵူၺ်းလူး။ မၼ်းၵေႃႈထၢင်ႇလဵၵ်ႉၽြႃးပဵၼ်ၸဝ်ႈ ဝႃႈၽြႃးပဵၼ်ၸဝ်ႈၼၼ်ႉ တိုၵ်ႉလဵၵ်ႉယူႇ တိုၵ်ႉၼုမ်ႇယူႇ။ တြႃးမၼ်းၼႆႉ ၸိုဝ်ႈၵေႃႈ မၼ်းၶႅမ်ႉမိူၼ်ၵဝ်ႇၼႆ ၶႂ်ႈဝႃႈၸိူင်ႉၼႆ။ ပေႃးၶႃႈႁဝ်းၶဝ်မိူဝ်းၼႆႉ လုၵ်ႈၼွင်ႉတပႄးၼႆႉ တေမိူဝ်းၸွမ်းသဵင်ႈ မိူဝ်းသဵင်ႈသဵင်ႈလႄႈ ၵူၼ်းလၵ်းၵူၼ်းလႅမ်ၼႆႉ ၵူၼ်းငိူဝ်ႈၵူၼ်းဢႃႉၼႆႉ ပိူၼ်ႈတေမႃးႁႃၶဝ်ဝႆႉ။ ယၢမ်းၼႆႉ ၶဝ်ၵေႃႈဢွၼ်ၵၼ်ၽၢတ်ႇၵႂႃႇတႄႉ ဢဝ်မၼ်းၸႂ်ဢမ်ႇလီလႄႈ ပေႃးႁၵ်ႉဢွၵ်ႇလိူတ်ႈ သၼ်ၸႆးၼၼ်ႉ ဝၢႆးသေသႃႇသၼႃႇၽြႃးပဵၼ်ၸဝ်ႈႁဝ်း သုတ်းသဵင်ႈၵႂႃႇယဝ်ႉ မၼ်းသမ်ႉၶိုၼ်းမႃးၵိူတ်ႇၶိုၼ်း တီႈမိူင်းသီႇႁူဝ်ႇလင်ႇၵႃႇ မၼ်းသမ်ႉၶိုၼ်းမႃးတွင်းၸၢတ်ႈမၼ်းၶိုၼ်း သၼ်ၸႆးၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ဝၢႆးသေၼၼ်ႉမႃးၼႆၵေႃႈ ၶဝ်ၵေႃႈၸင်ႇလႆႈဢွၼ်ၵၼ်ၶဝ်ႈမႃးႁႃၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈယူႇတီႈၵႆမုင်ႈတူၺ်းၵေႃႈ ဢေႃႈ ဢၵ်ႉၶသႃႇဝၵၶဝ်တႄႉမႃးယဝ်ႉဢႃႈ။ ဢုပတိသၼႆႉ ၵေႃးလိတၼႆႉ မႃးယွၼ်းၶဝ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁေႃးတြႃးၵႂႃႇယဝ်ႉၼႆႉ ၵေႃႉဢၼ်ပဵၼ်လုၵ်ႈၼွင်ႉတပႄးၶဝ်တင်းသဵင်ႈၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ ပေႃးလႆႈထွမ်ႇလႆႈယိၼ်းတြႃးၽြႃးပဵၼ်ၸဝ်ႈၵေႃႈ ၵေႃႈၼႆ ၵိုတ်းၶဝ်ၸဝ်ႈသွင်ပႃးၼႆႉ ယင်းပႆႇပဵၼ်ရႁၢၼ်းတႃႇ ယင်းတိုၵ်ႉပဵၼ်သေႃးတႃႇပၼ်ႇယူႇ။ ၵွပ်ႈပိူဝ်ႈသင်ၼႆ ၵူၼ်းတီႈဢၼ်မီးပိင်ႇၺႃႇ တၢင်းႁူႉတၢင်းမေႃၼမ်ၼႆႉ မၼ်းၵိုင်ႉၵၢင်ႉယုမ်ႇ လွင်ႈၶေႃႈသင်ႇၵႂၢမ်းသွၼ်ၼႆႉ မၼ်းတေမႃးဝူၼ်ႉထတ်းသၢင်တူၺ်းလီလီၵွၼ်ႇ။ မိူၼ်ၼင်ႇႁူဝ်သိုၵ်းလူင်လႄႈ တီႈၵႂႃႇဢွၵ်ႇတိုၵ်းသိုၵ်းၼၼ်ႉၼႆႉ မၼ်းၵိုင်ႉၵၢင်ႉတေဢွၵ်ႇလႆႈဝႃႈ တေလႆႈႁၢင်ႈႁႅၼ်းၸၢင်ႉ ႁၢင်ႈႁႅၼ်းမႃႉ ႁၢင်ႈႁႅၼ်းတပ်ႉသိုၵ်းလီလီၵွၼ်ႇဝႃႈ မၼ်းၸင်ႇတေၵွႆႈဢွၵ်ႇ။ ဢမ်ႇၸႂ်ႈဝႃႈ ပေႃးသိုၵ်းမႃးၵိုင်ႉၵၢင်ႉလူဝ်ႇဢွၵ်ႇၵမ်းလဵဝ် ဢမ်ႇလႆႈဝႃႈ ႁူဝ်သိုၵ်းလူင်ၼႆႉ။ မၼ်းတေမိူၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵေႃႈၼႆ ဝၢႆးသေၼၼ်ႉမႃးၼႆႉ ၸဝ်ႈမွၵ်ႉၵလၢၼ်ႇၼႆႉၵေႃႈ ၸၢင်ႈတြႃးၼႂ်းၶၢဝ်းတၢင်း 7 ဝၼ်းလုမ်းလုမ်း ၸင်ႇတေလႆႈတြႃးၵႂႃႇ။ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇ ၸဝ်ႈသႃႇရိပုတ်ႉတရႃႇၼၼ်ႉၵေႃႈ ၸၢင်ႈၶၢဝ်းယၢမ်းယူႇ 2 ဝူင်ႈ ဝူင်ႈ 2 ဝူင်ႈ ၸင်ႇတေလႆႈတြႃးပဵၼ်ရႁၢၼ်းတႃႇၵႂႃႇ။ မၢင်ပွၵ်ႈ ပိင်ႇၺႃႇၼမ်ၼႃႇၼႆၵေႃႈ မၼ်းၸၢင်ႈႁႄႉႁပ်ႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၼင်ႇၵဝ်ႇ။ မၼ်းပိင်ႇၺႃႇၼမ်ၵေႃႈ မႃႇၼၼမ် ဢတ်ႉတၼမ်ၼင်ႇၵဝ်ႇၼႃႇ။ ၵူၺ်းၵႃႈ ပဵၼ်ဢၵ်ႉၵရသႃႇဝၵၼႆလႄႈ ၶဝ်ဢမ်ႇၵိုင်ႉၵၢင်ႉယုမ်ႇ။ ၽြႃးပဵၼ်ၸဝ်ႈႁဝ်း ၸင်ႇတေတၢင်ႇၸိုဝ်ႈဝႃႈ ၸဝ်ႈၵေႃးလိတၼႆႉ ႁွင်ႉၸိုဝ်ႈဝႃႈ ၸဝ်ႈမွၵ်ႉၵလၢၼ်ႇ၊ ၸဝ်ႈဢုပတိသ်သၼၼ်ႉ တၢင်ႇၸိုဝ်ႈဝႃႈ ပဵၼ်ၸဝ်ႈသႃႇရိပုတ်ႉတရႃႇ။ ၵွပ်ႈပိူဝ်ႈသင် ႁွင်ႉၸွမ်းၸိုဝ်ႈပေႃႈမႄႈၶဝ်၊ ၶဝ်ပဵၼ်ၶိူဝ်း ၸဝ်ႈၵေႃးလိတၼၼ်ႉ မၼ်းပဵၼ်ၶိူဝ်းမွၵ်ႉၵလီႇၼႃႇ၊ ပုင်ႇၼႃးမွၵ်ႉၵလီႇ၊ လဵဝ်ၼႆႉ ႁွင်ႉတၢမ်မွၵ်ႉၵလၢၼ်ႇၼၼ်ႉ။ မိူၼ်ၼင်ႇ ဢုပတိသ်သၼၼ်ႉ ၶဝ်သမ်ႉပဵၼ်ၶိူဝ်းသႃႇရိပုတ်ႉၼၼ်ႉၼႃႇ၊ သႃႇရိပုတ်ႉမႃႇတႃႇၼၼ်ႉၼႃႇ၊ ၶဝ်ပဵၼ်ၶိူဝ်းပုင်ႇၼႃးသႃႇရိပုတ်ႉ။ ၸင်ႇလႆႈတၢင်ႇၸိုဝ်ႈဝႃႈ သႃႇရိပုတ်ႉတရႃႇ ပဵၼ်ပိၵ်ႇသၢႆႉပိၵ်ႇၶႂႃ ၽြႃးပဵၼ်ၸဝ်ႈႁဝ်းၼႆႉ။ ပေႃးဢၼ်လွင်ႈတၢင်းမီးပိင်ႇၺႃႇ တၢင်းႁူႉတၢင်းမေႃၼႆႉ ဝႆႉပဵၼ်ပိၵ်ႇၶႂႃၼႆႉ ပဵၼ်ၸဝ်ႈသႃႇရိပုတ်ႉတရႃႇ။ ပေႃးၽၢႆႇ ဢိတ်ႉထိပတိႁၢၼ်ၼၼ်ႉ မီး လႆႈသၢၼ်ႇသမႃႇပတ်ႉၸိူဝ်းၼႆႉ လႆႈၽုင်းတၶူဝ်းၸိူဝ်းၼႆႉ ဝိၼ်ၵႂႃႇၼိူဝ်ၵၢင်ႁၢဝ်လႆႈ လမ်းလိၼ်လႆႈ ၵႂႃႇဢႅဝ်ႇၼႃးလၢႆးလႆႈ ၵႂႃႇဢႅဝ်ႇမိူင်းၽီမိူင်းသၢင်လႆႈၼႆႉ ပဵၼ်ၸဝ်ႈမွၵ်ႉၵလၢၼ်ႇၼႆႉ ၽြႃးပဵၼ်ၸဝ်ႈႁဝ်း ဢဝ်ဝႆႉပဵၼ်ပိၵ်ႇသၢႆႉ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၵေႃႉဢၼ်ထွမ်ႇတြႃး မိူဝ်ႈၵၢပ်ႈပၢၼ်ၵူႈပွၵ်ႈၼႆႉ ပိူၼ်ႈဢဝ်သတ်ႉထႃႇယုမ်ႇယမ် လႄႈ တတ်းပႅတ်ႈဝိၸိၵိတ်ႉသႃႇ ဢတ်ႉတၼႆႉ ၶၢတ်ႇတၢင်းလင်။ ၵူၺ်းၵႃႈ ၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉၼႆႉ တေလႆႈဢဝ်ဢတ်ႉတတိတ်ႉထိ ၶၢတ်ႇဢွၼ်တၢင်း။ တၢၼ်ႇႁဝ်းတေယုမ်ႇၼႆႉ ဢမ်ႇငၢႆႈငၢႆႈ။ ထွမ်ႇတြႃးလႄႈယုမ်ႇလႄႈ တတ်းပႅတ်ႈဝိၸိၵိတ်ႉသႃႇၼႆႉ ပဵၼ်ဢၼ်ယၢပ်ႇၼႃႇ။ ၵွပ်ႈၼၼ် ၵၢပ်ႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ တေလႆႈဢဝ်ဢတ်ႉတတိတ်ႉထိၼႆႉ ၵွႆပႅတ်ႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းၼင်ႈႁိူဝ်းၼႆႉၼႆႉၵေႃႈ သမ်ႇမႃႇသမႃႇထိ တင်ႈမၼ်ႈ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင် ၼင်ႈၼိမ်ၼိမ်သဝ်းသဝ်းဝႆႉ ၶႃၶႂႃတၢင်ႇၶႃသၢႆႉ ၶႃသၢႆႉတၢင်ႇၶႃၶႂႃ မိုဝ်းသွင်ၶွၼ်တၢင်ႇတၵ်းဝႆႉလီလီ ပႂ်ႉတူၺ်း ႁူဝ်ငဝ်ႈသိုၵ်းလူင်ၵိလေႇသႃႇ ႁွင်ႉဢတ်ႉတတိတ်ႉထိၼႆႉ မၼ်းတေမႃးၸွၵ်းလႆႈၸဵင်ႇတႂ်ႈ မၼ်းတေမႃးတၢင်းသၢႆႉတၢင်းၶႂႃႁႃႉၼႆ ႁၢင်ႈႁႅၼ်းတူဝ်ဝႆႉလီလီ။ ပေႃးမၼ်းမႃးယဝ်ႉၼႆၵေႃႈ တူၺ်း ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ ၼင်ႈဝႆႉလီလီငၢမ်းငၢမ်း။ ဢီႈသင်မႃးသေႇမႃးတႅင်း ဢီႈသင်မႃးတွႆႇမႃးတမ်ၵေႃႈ ယႃႇပေၵူဝ် ယႃႇပေသၼ်ႇ ယႃႇပေၶွၼ်း ယႃႇပေဝႆ တူၺ်းလီလီ။ ဢၼ်ၼႆႉႁွင်ႉဝႃႈ သမ်ႇမႃႇသမႃႇထိ။ ၵေႃႈၼႂ်းသမ်ႇမႃႇသတိ ႁႂ်ႈတိုၼ်ႇႁူႉတူဝ်ဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်းၼၼ်ႉၼႃႇ။ သမႃႇထိဢၼ်ဝႃႈ သမ်ႇမႃႇသတိဢၼ်ဝႃႈၼႆႉ တိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်းဝႃႈ ယႃႇပေၵုမ်ႇၵႃႈဝူၼ်ႉတၢင်းလင် ယႃႇပေၵုမ်ႇၵႃႈဝူၼ်ႉတၢင်းၼႃႈ။ ႁၼ်ယူႇၵေႃႈ ယႃႇပေပွႆႇႁၼ်လၢႆလၢႆဝႃႈ၊ ဝူၼ်ႉယူႇၵေႃႈ ယႃႇပေဝူၼ်ႉလၢႆလၢႆဝႃႈ။ ႁၼ်ၵေႃႈ လူဝ်ႇလႆႈဝူၼ်ႉၸွမ်း၊ ဝူၼ်ႉၵေႃႈ လူဝ်ႇလႆႈႁၼ်ၸွမ်းဝႃႈ။ မၼ်းတေမႃးၸွၵ်းလႂ်ၸဵင်ႇလႂ် မၼ်းတေမႃးလွၵ်းလႂ်လၢႆးလႂ် ႁူဝ်သိုၵ်းလူင်ၼၼ်ႉ မၼ်းတေႁၢင်ႈႁႅၼ်းၶိူင်ႈသင်မႃး ၵွႆးၵွႆးၼၼ်ႉ ႁဝ်းလူဝ်ႇႁၢင်ႈႁႅၼ်းတူဝ်ဝႆႉ။ ဢေႃႈ မၼ်းဢဝ်ႁွၵ်ႇမႃး ဢဝ်လၢပ်ႇမႃး မၼ်းမႃးတူဝ်မႃးလၢႆ မၼ်းႁဵတ်းၸိူင်ႉႁၢင်ႈႁႅၼ်းမႃး ႁဝ်းလူဝ်ႇၸုၵ်းၼိမ်ၼိမ်လႄႈ ဝူၺ်ႇၽၢၼ်ႇတူၺ်းလီလီၼၼ်ႉၼႃႇ မၼ်းတေမႃးလွၵ်းလႂ်လၢႆးလႂ်။ ၼင်ႇႁိုဝ်လႄႈ ႁဝ်းတေၵွႆပႅတ်ႈမၼ်းလႆႈၼႆႉ ႁဝ်းတေဢဝ်လွၵ်းလႂ်လႄႈ လၢႆးလႂ်လႄႈ ၵွႆပႅတ်ႈမၼ်း။ ယႃႇပေလၢမ်းဝိုတ်ႉ လၢမ်းတိုၵ်း လၢမ်းတေႃးၵႃႇ ဢမ်ႇလႆႈဝႃႈ။ သမ်ႇမႃႇသတိၼႆႉ မၼ်းမိူၼ်ၼၼ်ဝႃႈ။ ပေႃးႁဝ်းလၢမ်းၵႂႃႇၼႆႉ ပေႃးႁဝ်းၵုမ်ႇၵႃႈဝူၼ်ႉတၢင်းလင်ယူႇတိၵ်းတိၵ်းၵေႃႈ သိုၵ်းၼႆႉ မၼ်းမႃးတၢင်းလင်ႁဝ်းဢႃႈ။ ၵူၺ်းၵႃႈ ႁဝ်းသမ်ႉ တႃႇလီဝိုတ်ႉၵႂႃႇ ႁဝ်းဢမ်ႇတူၺ်းမၼ်းၼၼ်ႉၼႃႇၼေႃႈ။ မၼ်းသမ်ႉမီးဢၼ်ႁႄႉႁပ်ႉတပ်ႉဝႆႉလူး တၢင်းလင်ၼႆႉ။ ဝိုတ်ႉၵႂႃႇဝိုတ်ႉမႃး ဢမ်ႇသၢင်ႇ ထုၵ်ႇႁႂ်ႈတိူဝ်ႉသႂ်ႇလင်ႁဝ်းၶိုၼ်းၼၼ်ႉၼႃႇ။ ထၢင်ႇမၼ်းတေၵႂႃႇတိူဝ်ႉယၢၼ်ႇသူႇ မၼ်းသမ်ႉမႃးတိူဝ်ႉသႂ်ႇတူဝ်ႁဝ်းၶိုၼ်းၼၼ်ႉၼႃႇ။ ၵွပ်ႈၼၼ်လႄႈ တၢင်းလင်ၼႆႉ မၼ်းမိူၼ်ၼၼ်ဝႃႈ။ ၵေႃႈၼႆ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼႆႉ မၼ်းမိူၼ်မီးယၢင်ႇႁႄႉႁပ်ႉတပ်ႉဝႆႉတၢင်းၼႃႈႁဝ်းဢႃႈ၊ ပဵၼ်ႁူဝ်ႉတပ်ႉဝႆႉ၊ မၼ်းယင်းပႆႇႁၼ်ၼမ်ႉႁၼ်တူဝ်မၼ်းတိူဝ်ႉ၊ မၼ်းတိုၵ်ႉယိၼ်းသဵင်ယိၼ်းႁၢင်ႈ ယိၼ်းသဵင်မၼ်းႁုၼ်ႉမႃး ယိၼ်းသဵင်မၼ်းႁူဝ်ႇမႃးၼႆ။ ႁဝ်းပေႃးဢဝ်ၶိူင်ႈလၢၵ်ႈၼၢၵ်ႈႁဝ်း ၵႃႈမီးၵႃႈဝိုတ်ႉသႂ်ႇၼၼ်ႉၼႃႇ၊ မိူၼ်ပိူၼ်ႈတိုၵ်းသိုၵ်းမိူဝ်ႈလဵဝ်ၼၼ်ႉၼႃႇၼေႃႈ။ သိုၵ်းမၼ်းၼႆႉ မီးထိုင်တီႈ ပိူၼ်ႈႁွင်ႉဝႃႈ သိုၵ်းၼႆႉ မၼ်းမီးတီႈလႂ်ဢမ်ႇႁူႉဢႃႈ၊ မီးထမ်ႈယၢမ်းပုၼ်ႉႁႃႉ၊ မီးလွႆမေႃးပုၼ်ႉႁႃႉ၊ မိူၼ်မိူဝ်ႈတိုၵ်းသိုၵ်းပူၼ်ႉမႃးၼၼ်ႉ မီးၼႃးသႃႇၼႃႇ ဢမ်ႇႁူႉဢႃႈ။ ၶဝ်ၵေႃႈ လႃႈလီႈဢဝ်မၢၵ်ႇဝိုတ်ႉၵႂႃႇတိၵ်းတိၵ်းၼၼ်ႉၼႃႇ၊ ယိင်းၵႂႃႇတိၵ်းတိၵ်းၼၼ်ႉၼႃႇ၊ ၽၢတ်ႇၵႂႃႇၽၢတ်ႇမႃး။ ယိၼ်းဝႃႈ ၵူၼ်းၼႂ်းဝၢၼ်ႈၼႃးယိူင်းၶဝ် ဝၢၼ်ႈၼႃးပူင်းၶဝ်ၼႆႉ ပေႃးၵႂႃႇမႅပ်ႉဝႆႉတီႈထမ်ႈမူတ်းၼၼ်ႉၼေႃႈ။ ၵူဝ်တူၵ်းသႂ်ႇဝၢၼ်ႈသႂ်ႇၶူင်ၼၼ်ႉၼႃႇ၊ မၢၵ်ႇတႄႉ ဝိုဝ်ႈၵႂႃႇဝိုဝ်ႈမႃး ၽၢတ်ႇၵႂႃႇၽၢတ်ႇမႃး မၼ်းတူၵ်းတီႈၼႆႈၼင်ႇၵဝ်ႇ၊ မၼ်းၵႂႃႇတူၵ်းၼႃးသၢၼ်ၼႆႉ ၸိူင်ႉၼႆ။ မၼ်းလႃႈလီႈဝိုတ်ႉၵႂႃႇၸိူင်ႉၼၼ် သၢင်ႇထုၵ်ႇၵႂႃႇတူၵ်းသႂ်ႇဝၢၼ်ႈ ၵူၼ်းဝၢၼ်ႈၵူၼ်းၶူင် တုၵ်ႉၶယွၼ်ႉမၼ်းထႅင်ႈဢႃႈ၊ ပဵၼ်ၽေးပဵၼ်ၽႆးယွၼ်ႉမၼ်းထႅင်ႈဢႃႈ။ မိူၼ်ၼၼ်ၼႃႇ မၼ်းဢမ်ႇႁၼ်ၼမ်ႉႁၼ်တူဝ် ဢမ်ႇႁၼ်ၵေႃႉမၼ်း လႃႈလီႈဝိုတ်ႉၵၼ်ၼႃႇ။ မၢင်ပွၵ်ႈၵႂႃႇဝိုတ်ႉသႂ်ႇ ၵျွင်းဝုၼ်ၸဝ်ႈၸိူဝ်းၼႆႉၼႃႇ တင်းသီႇသႅင်ႇၸိူဝ်းၼႆႉ ႁဝ်းၵႂႃႇလႄႇတူၺ်း မိူဝ်ႈပူၼ်ႉပီပူၼ်ႉမႃးၼႆႉ ပဵၼ်ၵႃႈဝတ်ႉၵႃႈၵျွင်းမူတ်းမူတ်းဢႃႈ။ ဢၼ်မၢၵ်ႇၵႂႃႇတိူဝ်ႉသႂ်ႇၼၼ်ႉ ပဵၼ်ဝိႁၢၼ်ၵၢၼ်ႇၵျွင်း။ ၵူၼ်းမၼ်းၵေႃႈသမ်ႉ ပေႃးၵႂႃႇယူႇဝတ်ႉယူႇဝႃးတႄႉ ၽြႃးပဵၼ်ၸဝ်ႈတေၸွႆႈႁဝ်းယူဝ်ႉ ဝုၼ်ၸဝ်ႈတေၸွႆႈႁဝ်းယူဝ်ႉၼႆ မၼ်းၸွႆႈလႆႈဢႃႈၼေႃႈ။ ႁဝ်းၵႂႃႇတူၺ်းၼႆႉ လင်ၶႃးဝိႁၢၼ်ဝႃႈ ၽြႃးၶဝ်ၸိူဝ်းၼႆႉ ပေႃးလူႉ ပေႃးၵွႆ ပေႃးၵူၼ်ႇ ပေႃးပင်းမူတ်းၼႃႇ ဢမ်ႇၸၢင်ႈၸွႆႈလႆႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ် ပေႃးထိုင်ၶိင်ႇၶႃႈၶၢဝ်းယၢမ်း ပဵၼ်ၽေးပဵၼ်ၽႆးသိုၵ်းသိူဝ်မႃးၼႆႉ ပိူၼ်ႈၶုတ်းယူႇၼႂ်းလိၼ် ယူႇၼႂ်းထမ်ႈၼႂ်းႁူး ပေႃးမၢၵ်ႇတူၵ်းသႂ်ႇၵေႃႈ မၼ်းတႅၵ်ႇၼၼ်ႉၼႃႇ၊ မၼ်းလွတ်ႈၽေးလွတ်ႈၽႆးၼၼ်ႉၼႃႇ။ ပေႃးယူႇႁေႃယူႇႁိူၼ်းၼၼ်ႉ မၼ်းပဵၼ်ႁိူၼ်းၶႃးၼႆႉ ပဵၼ်ႁိူၼ်းမႆႉၼႆႉ ပဵၼ်ႁိူၼ်းဢုတ်ႇၼႆႉ ပဵၼ်ႁိူၼ်းလဵၵ်းၼႆႉ ပေႃးမၼ်းတူၵ်းသႂ်ႇၼႆႉ မၼ်းတႅၵ်ႇမူတ်းဢႃႈ တၢႆတႄႉ။ ယူႇၸွမ်းဝၢၼ်ႈၸွမ်းၶူင်ၵေႃႈ ပေႃးဢမ်ႇပၢႆႈၵေႃႈတၢႆဢႃႈ။ ၵူၼ်းၸၢႆးတႄႉၵေႃႈ တေလႅတ်းလိူဝ်ၵူၼ်းယိင်းၼေႃႈ၊ ၵူၼ်းယိင်းတႄႉၵေႃႈ မၼ်းၵေႃႈ မၼ်းဝႆးမိူၼ်ၵူၼ်းၸၢႆးၼၼ်ႉၼႃႇ။ ၵူၼ်းယိင်းၵေႃႈ ဢွၼ်ၵၼ်မႃးယူႇတီႈထမ်ႈတီႈႁူး၊ ၵူၼ်းၸၢႆးၵေႃႈ ပႂ်ႉတူၺ်းၸွမ်းႁေႃၸွမ်းႁိူၼ်း၊ ၵူဝ်ၸူၼ်ၸၢင်ႈမႃးလၵ်ႉဢဝ်ၶူဝ်းဢဝ်ၶွင် ၸၢင်ႈမႃးယႃႉမႃးၵဝ်းၼၼ်ႉၼႃႇ။ တီႈတႄႉ မိူဝ်ႈၵူႈပွၵ်ႈ ပိူၼ်ႈၵေႃႈႁဵတ်းၸိူင်ႉၼၼ်ၼႃႇ။ ပေႃးဢမ်ႇမီးထမ်ႈၼႆ ပိူၼ်ႈၶုတ်းထမ်ႈဝႆႉ၊ ၶုတ်းႁူးၶုတ်းထမ်ႈဝႆႉ။ ပေႃးဝႃႈမၼ်းမၢၵ်ႇမႃးတူၵ်းသႂ်ႇၼႆၵေႃႈ မၼ်းထိုင်တၢင်းတႂ်ႈလႆႈၼၼ်ႉၼႃႇ၊ မၼ်းၵေႃႈလွတ်ႈၽေးလွတ်ႈၽႆးလႆႈၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆႉ ဢၼတ်ႉတၵေႃႈ ဢမ်ႇလႆႈၼင်ႇၵဝ်ႇၼေႃႈ။ ပေႃးထိုင်ၽေးထိုင်ၽႆးမႃးတႄႉၵေႃႈ ႁဝ်းလူဝ်ႇဢဝ်တူဝ်လွတ်ႈဢႃႈ။ ၵုမ်ႇၵႃႈဝႃႈ ဢၼတ်ႉတၼႆႉ မၼ်းပဵၼ်သင်ယဝ်ႉၼႆ မၢၵ်ႇမၼ်းပေႃးတေတူၵ်းသႂ်ႇႁူဝ် လင်ၶႃးႁိူၼ်းႁဝ်းတိုၵ်ႉႁူဝ်ၵေႃႈ ယင်းတိုၵ်ႉဢၼတ်ႉတၵေႃႈ ဢမ်ႇလႆႈၼင်ႇၵဝ်ႇ။ မၼ်းလူဝ်ႇတူၺ်းတီႈတူၺ်းတၢင်းမၼ်းၼၼ်ႉၼႃႇၼေႃႈ။ မိူဝ်ႈလႂ်မိူဝ်ႈၼၼ်ႉၼၼ်ႉၼႃႇ။ မၼ်းၵေႃႈမိူၼ်ၼင်ႇၵဝ်ႇ လႃႈလီႈဝိုတ်ႉၵႂႃႇဝိုတ်ႉမႃးၵေႃႈ မၼ်းတိူဝ်ႉဢမ်ႇသႂ်ႇၼင်ႇၵဝ်ႇ။ သုမ်းၶူဝ်းသုမ်းၶွင် သုမ်းဝၢၼ်ႈသုမ်းၶူင် သုမ်းမၢၵ်ႇသုမ်းၸိုၼ်းၵူၺ်းၼင်ႇၵဝ်ႇ။ မၼ်းဢမ်ႇႁၼ်တႄႉယဝ်ႉၼၼ်ႉ ၶွင်ဝႃႈမၼ်းၵူဝ်ၵၼ် လႃႈလီႈပွႆႇဢွၵ်ႇမႃးလိၵ်ႈလိၵ်ႈၼႃႇ။ မၢင်ပွၵ်ႈၼႆႉ ယၢၼ်ၵၼ်ပဵၼ် 5 လၵ်း 10 လၵ်းၼႃႇ၊ ယူႇတီႈလႂ်ၵေႃႈဢမ်ႇႁူႉ၊ လႃႈလီႈဝၢင်းၵၼ်ၵၼ်ၼႃႇ၊ လႃႈလီႈပွႆႇသႂ်ႇၵၼ်ၵၼ်ၼႃႇ၊ တိူဝ်ႉဢမ်ႇတိူဝ်ႉတႄႉ ဢမ်ႇႁူႉဢႃႈ။ ၵူၺ်းၵႃႈ ဢၼ်ႁူႉလႆႈတႄႉ ဢၼ်တိူဝ်ႉဝၢၼ်ႈၵူၼ်း ဝၢၼ်ႈၵူၼ်းၶူင်ၼၼ်ႉၼႃႇ ႁူႉလႆႈလီလီၼႃႇ။ ဢၼ်တိူဝ်ႉတႄႉ တိူဝ်ႉတႄႉ ၵူၺ်းၵႃႈ မၼ်းတိူဝ်ႉသိုၵ်း မၼ်းတိူဝ်ႉႁိူၼ်းငႆႈ။ ၵူၼ်းဝၢၼ်ႈၵူၼ်းၶူင်ၵေႃႈ တုၵ်ႉၶ သိုၵ်းတႄႉ ပိူၼ်ႈပေႃးလႅၼ်ႈပၢႆႈမူတ်းယဝ်ႉဢႃႈ။ မီးႁိူၼ်းၵႃႈဢၼ်မႆႈ မိူဝ်ႈပူၼ်ႉမႃး ပီသွင်ပီၼႆႉၵေႃႈ တီႈဝၢၼ်ႈထမ်ႈယၢမ်းလႄႈသင် တီႈႁဝ်းၶိုၼ်ႈမိူဝ်းလႄႇတူၺ်းၼႆႉ ႁိူၼ်းမၢင်ႁိူၼ်းၼႆႉ ပေႃးလုၵ်ႉပဵၼ်ၾႆး ပေႃးမႆႈသဵင်ႈသဵင်ႈဢႃႈ၊ ပေႃးဢမ်ႇမီးတီႈလီသင်ဢိတ်းဢႃႈ။ ၶဝ်ဝႃႈ ထမ်ႈယၢမ်းၼႆႉ ပေႃးၶႂ်ႈမႆႈၵူႈႁိူၼ်းၵူႈႁိူၼ်းၼႃႇ။ ဢၼ်ၼႆႉ မၼ်းလႃႈလီႈဝၢင်းၵႂႃႇၼၼ်ႉၼႃႇ၊ လႃႈလီႈပွႆႇၵၼ်ၵၼ် မၼ်းဢမ်ႇႁၼ်ၼမ်ႉႁၼ်တူဝ်ၼႃႇ၊ ၵူၼ်းတႄႉ မၼ်းတိူဝ်ႉ ႁိူၼ်းတႄႉတိူဝ်ႉ။ မိူၼ်ၼၼ်ၼင်ႇၵဝ်ႇ ႁဝ်းမႃးၼင်ႈတြႃးၼႆႉၼႆၵေႃႈ ပေႃးႁဝ်းလႃႈလီႈဝိုတ်ႉၵႂႃႇၼႆၵေႃႈ မၼ်းတိူဝ်ႉဢၼ်တႄႉၼႃႇ။ ၶွင်ဝႃႈ တၢင်းၼႃႈၼႆႉ မၼ်းမီးသင်ပဵၼ်ႁႂ်ႈႁဝ်းဢမ်ႇႁၼ်ၼေႃႈ။ ၸွင်ႇဝႃႈ ပေႃးၶႂ်ႈမၼ်းတိူဝ်ႉတိူဝ်ႉယမ်ယမ်ၼႆ မၼ်းလူဝ်ႇႁႃၼႂ်းပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ။ သမ်ႇမႃႇသတိၼႆႉ မၼ်းႁၼ်ယူႇသိုဝ်ႈၼႃႈတၼ်းတႃ ႁၼ်ၸႅင်ႈၸႅင်ႈလႅင်းလႅင်းယူႇ။ မၼ်းမီးလၢႆၵေႃႉ မီးလၢႆၸုမ်း မီးလၢႆၽၢႆႇ။ ပေႃးပွႆႇၵႂႃႇၵမ်းလႂ်ၵေႃႈ မၼ်းတိူဝ်ႉသႂ်ႇၵမ်းၼၼ်ႉ။ မိူၼ်ၼင်ႇ ၶိုၼ်းၼႄသင် မိူၼ်ၼင်ႇၶွင် မဵဝ်းၼိုင်ႈလႄႈ မဵဝ်းၼိုင်ႈလႄႈသင်ၼႆႉ ဢဝ်မႃးဝၢင်းဝႆႉသိုဝ်ႈၼႃႈႁဝ်းၼႆႉ။ ဢၼတ်ႉတ ဢၼ်ဝႃႈ သမ်ႇမႃႇသင်ႇၵပ်ႉပၼႆႉ သမ်ႉမိူၼ်ၼင်ႇၽႃႉမိတ်ႈဢႃႈ၊ မိူၼ်ၼင်ႇၵွင်ႈၵေႃႈၸႂ်ႈ၊ မိူၼ်ၼင်ႇၶိူင်ႈလၢၵ်ႈၼၢၵ်ႈၵေႃႈၸႂ်ႈ။ ပေႃးဢဝ်မႃးဝၢင်းဝႃႈ ဢေႃႈ မၼ်းယူႇတီႈၼႆႈလူးၼႆၵေႃႈ ပေႃးယိုဝ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ၊ ပွႆႇၵမ်းလႂ်ၵေႃႈ တိုၼ်းတိူဝ်ႉၵမ်းၼၼ်ႉ။ ဢၼ်ၼႆႉ မၼ်းပဵၼ်ႁႅင်းသမ်ႇမႃႇသတိ။ ၵေႃႈၼႂ်းႁႅင်းသမ်ႇမႃႇဝႃႇယႃႇမၼၼ်ႉၼႆႉ တၢင်းၶတ်းၸႂ် မိူၼ်ၼင်ႇႁဝ်းဢဵၼ်းဢၢၼ်း တေၵႂႃႇတိုၵ်းတေႃး တီႈလႂ်တီႈၼိုင်ႈတီႈၼိုင်ႈၼႆၵေႃႈ တေလႆႈၸႂ်ႉၶၢဝ်းယၢမ်းမွၵ်ႈၵႃႈႁိုဝ်၊ တေလႆႈသိုပ်ႇၵႂႃႇတိၵ်းတိၵ်းဢႃႈ၊ တေလႆႈလုၺ်းၵႂႃႇတိၵ်းတိၵ်းဢႃႈ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်မႃးႁိုဝ် မီးႁိုဝ်ၵေႃႈယဝ်ႉ ႁဝ်းတေဢမ်ႇထွႆလင်ဢႃႈ။ မဵဝ်းသိုၵ်းဢၼ်ဝႃႈၼႆႉ ပေႃးထွႆလင်ၵေႃႈၵွႆဢႃႈ။ ပေႃးဢမ်ႇထွႆလင်ၵေႃႈ ပေႃးဢမ်ႇတၢႆၵေႃႈပေႉၼၼ်ႉၼႃႇ မီးသွင်ဢၼ်ၼႆႉ။ ၵူၺ်းၵႃႈ ပေႃးႁဵတ်းၵၢၼ်တြႃးတႄႉ ဢတ်ႉတမၼ်းတေတၢႆပႅတ်ႈၼင်ႇၵဝ်ႇ။ ယႃႇပေၵူဝ်ၵူၼ်းတၢႆ၊ ၵူၼ်းၼႆႉမၼ်းဢမ်ႇတၢႆ၊ ဢတ်ႉတ မၼ်းတေတၢႆ။ ပေႃးႁဝ်းၵႂႃႇတၢင်းၼႃႈတိၵ်းတိၵ်း ပေႃးႁဝ်းဢမ်ႇယွၼ်ႇယၢၼ်း တွင်ႈၵၢင်ၶတ်းၸႂ်ၼႆႉ ၵွပ်ႈပိူဝ်ႈၼၼ် ၼႂ်းၸုမ်းသမႃႇထိၼႆႉ ပိူၼ်ႈႁွင်ႉမႃးႁဵတ်းႁိုဝ်ၼႆ ၸုမ်းသမႃႇထိၼႆႉ သမႃႇဝႃႇယႃႇမႃႇ သမႃႇသတိ သမႃႇသမႃႇထိၼႆႉ မၼ်းႁဵတ်းႁႂ်ႈတူဝ်ႁဝ်းၼိမ် ၸႂ်ႁဝ်းၼိမ်ဝႃႈ။ ပေႃးတူဝ်ၼိမ်ၸႂ်ၼိမ်ၼႆ ႁဵတ်းသင်ၵေႃႈမၼ်းယမ် ႁဵတ်းသင်ၵေႃႈမၼ်းမၢၼ်ႇ ႁဵတ်းသင်ၵေႃႈမၼ်းမႅၼ်ႈဝႃႈ။ ၵွပ်ႈပိူဝ်ႈမၼ်းၼိမ်ဢဝ်ၼႃႇ မၼ်းဢမ်ႇၶွၼ်းဢဝ်လူး။ ပေႃးမၼ်းတိုၵ်ႉၶွၼ်းၵႂႃႇၶွၼ်းမႃးၼႆ ႁၼ်ၵေႃႉၼိုင်ႈပဵၼ်သွင်ၵေႃႉ ႁၼ်တီႈၸမ်ပဵၼ်တီႈၵႆ ႁၼ်တီႈၵႆပဵၼ်တီႈၸမ် ႁၼ်ပေႃႈပဵၼ်လုၵ်ႈ ႁၼ်လုၵ်ႈပဵၼ်ပေႃႈၵႂႃႇ မၼ်းဢမ်ႇႁၼ်တႄႉၼႃႇ။ ႁၼ်ၵေႃႉၼိုင်ႈယဵၼ်းပဵၼ်သွင်ၵေႃႉပႅတ်ႈ ယိင်းၸိုဝ်ႈၵေႃႈမၼ်းဢမ်ႇတိူဝ်ႉလႆႈပွၵ်ႈဢႃႈ ပေႃးဢမ်ႇမီးသမႃႇထိ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၼင်ႈၼႆႉၼႆၵေႃႈ လႆႈဝႃႈပဵၼ်သမႃႇထိယူႇ။ ၵေႃႈၼႆ သိၼ်ၼႆႉ သမ်ႉတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ဝႃႈ ပိုင်ႈဢိင်လိူဝ်သေသမႃႇထိဢၼ်လဵဝ်ၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းၵေႃႈသမ်ႉလူဝ်ႇမေႃထိင်းၸႂ် မေႃထိင်းသူပ်း မေႃထိင်းတူဝ်ႁဝ်းၼင်ႇၵဝ်ႇ။ ထုၵ်ႇတီႈလၢတ်ႈၵေႃႈလၢတ်ႈ ဢမ်ႇထုၵ်ႇတီႈလၢတ်ႈၵေႃႈ ယႃႇပေလၢတ်ႈၼၼ်ႉၼႃႇ။ ႁွင်ႉဝႃႈ သမႃႇဝႃႇၸႃႇ။ သမႃႇၵမ်ႇမၼ်ႇတၼႆႉ ႁဝ်းမႃးၼင်ႈယူႇတီႈလႂ်ၼႆၵေႃႈ မၼ်းဢမ်ႇမီးၵၢၼ်သင်လိူဝ်သေၵၢၼ်တြႃးၼႆႉ။ ဢၼ်ႁဝ်းမႃးဢွၼ်ၵၼ်ၼင်ႈတြႃးမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈမီးၵၢၼ်ၵႃႉၵၢၼ်ၶၢႆ ဢမ်ႇၸႂ်ႈဝႃႈမီးၵၢၼ်မၢၵ်ႈမီးလီပဵၼ် ဢမ်ႇၸႂ်ႈဝႃႈမီးၵၢၼ်ႁေႃၵၢၼ်ႁိူၼ်း ဢမ်ႇၸႂ်ႈဝႃႈမီးၵၢၼ်လုၵ်ႈၵၢၼ်လၢင်း ဢမ်ႇၸႂ်ႈဝႃႈမီးၵၢၼ်ႁႆႈၵၢၼ်သူၼ်။ မၢင်ပွၵ်ႈႁဝ်းမႃးၼင်ႈယူႇ ႁဝ်းသမ်ႉၵႂႃႇမႆႈၸႂ် ၵၢၼ်ၵေႃႈဢမ်ႇသၢင်ႇထုၵ်ႇ။ ႁဝ်းၵုမ်ႇၵႃႈၵၢၼ်ဢၼ်ႁဝ်းႁဵတ်းဢမ်ႇယဝ်ႉ ဢၼ်ပိူၼ်ႈတိုၵ်ႉႁဵတ်းတၢင်းလင်ၼႆႉ ၵူဝ်မၼ်းဢမ်ႇမိူၼ်ၸႂ်ဢႃႈ ၼႆသမ်ႉၵႂႃႇၶုၵ်းၸႂ်လႆႈၵၢၼ်ႁဝ်းၼႆႉၵေႃႈ မၼ်းၽိတ်းယဝ်ႉဝႃႈၼၼ်။ မၼ်းပဵၼ်သမ္မႃႇၵမ်ႇမၼ်ႇတယဝ်ႉဝႃႈၼၼ် မၼ်းပဵၼ်မိတ်ႉသႃႇၵမ်ႇမၼ်ႇတပႅတ်ႈ။ တီႈၵၢၼ်ဢၼ်ႁဝ်းႁဵတ်းယူႇမိူဝ်ႈလဵဝ်တႄႉ ႁဝ်းသမ်ႉဢမ်ႇပႃးၸႂ် ႁဝ်းသမ်ႉၵႂႃႇပႃးၸႂ်တီႈၵၢၼ်ဢၼ်မၼ်းဢမ်ႇယဝ်ႉဢိတ်းပွၵ်ႈ။ ဢၼ်ၼႆႉႁႂ်ႈႁဝ်းႁူႉတီႈပွင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ဢေႃႈ ႁဝ်းမႃးႁဵတ်းၵၢၼ်တြႃး တႃႇတေယႅၵ်ႉတူၺ်းတူဝ်ၸႂ်ၸဝ်ႈၵဝ်ႇ ပဵၼ်ႁိုဝ်မီးႁိုဝ် ၸႂ်ၵိလေႇသႃႇၼမ်တိုၼ်းၵႃႈႁိုဝ် ဢၼ်ၶႂ်ႈလႆႈၶႂ်ႈပဵၼ်ၼႆႉ ၼင်ႇႁိုဝ်လႄႈမၼ်းတေယွမ်းလူင်း ၼင်ႇႁိုဝ်မၼ်းတေသုတ်းသဵင်ႈၼႆ ႁဝ်းလူဝ်ႇၶတ်းၸႂ်ႁဵတ်းၵၢၼ်မၼ်း။ ပိူၼ်ႈၸင်ႇလႆႈႁွင်ႉဝႃႈ ၽႃႇဝၼႃႇၵိတ်ႉၸ ၵၢၼ်တႃႇတေၼင်ႈလပ်းတႃၽႃႇဝၼႃႇ။ တတ်ႉသၼၵိတ်ႉၸ လူဝ်ႇလႆႈသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်း။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းယဝ်ႉၼႆၵေႃႈ ပႁႃႇၼၵိတ်ႉၸ တတ်းပႅတ်ႈလႄႈ ဢၵျွင်းတုၵ်ႉၶပဵၼ်သင်။ ပေႃးတတ်းဢွၵ်ႇၶၢတ်ႇလႆႈယဝ်ႉၼႆၵေႃႈ ပဵၼ်သၸိၵရၼၵိတ်ႉၸ မၼ်းတေထူပ်းလႆႈ ႁႃၵၢၼ် ႁၼ်ၵၢၼ် ႁဵတ်းၵၢၼ် ၵၢၼ်ယဝ်ႉတူဝ်ႈၵႂႃႇ ၼႆႉမီးၵၢၼ်သီႇၵၢၼ်။ ဢၼ်ၼႆႉၸင်ႇလႆႈၵိုင်ႇတၢၼ်ႇဝႃႈပဵၼ်သမ္မႃႇၵမ်ႇမၼ်ႇတ။ ၵမ်းၼႆႉ သမ္မႃႇဢႃႇၸီႇဝၼႆႉ ၵၢၼ်လဵင်ႉတွင်ႉလဵင်ႉသႆႈၼႆႉ ႁဝ်းၵေႃႈဢမ်ႇလူဝ်ႇမႆႈၸႂ်လူးၼႆႉ ဢၼ်ႁဝ်းမႃးၼင်ႈတြႃးၼႆႉ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆၵေႃႈ ၼင်ႇၼႆၸဝ်ႉ ပေႃးႁဝ်းၼင်ႈတြႃးယဝ်ႉ ပေႃးလူင်းၵႂႃႇၵမ်းၼိုင်ႈ ပိူၼ်ႈတွႆႇႁိင်ႇယဝ်ႉလူး ပေႃးထိုင်ၶိင်ႇၵိၼ်ၵေႃႈ ႁဝ်းလူဝ်ႇမိူဝ်းၵိၼ်ၵႅၼ်ႇၼႃႇ။ ၵိၼ်ၼမ်ၵိၼ်ၵႄႇ မၼ်းမီးတီႈႁဝ်းၼႃႇၼေႃႈ။ ႁဝ်းမၵ်ႉၵႃႈႁိုဝ် ႁဝ်းၵေႃႈၵိၼ်ၵႂႃႇ၊ ပေႃးၸဵမ်းၵေႃႈသႂ်ႇၼမ်ႉၼႆ၊ ပေႃးၸၢင်ၵေႃႈထႅင်ႈၵိူဝ်မၼ်းၼႆၵေႃႈယဝ်ႉၼႃႇ။ ၵိၼ်ၵေႃႈပိူဝ်ႈလူဝ်ႇႁႂ်ႈမၼ်းယူႇၵႂႃႇၵူၺ်းလူး ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵူၼ်းၵေႃႈလူဝ်ႇၵိၼ်ၶဝ်ႈၼၼ်ႉၼႃႇၼေႃႈ။ ၼႆႉ ႁဝ်းဢမ်ႇလူဝ်ႇႁဵတ်းလူဝ်ႇႁႃသင်လူး ဢမ်ႇလူဝ်ႇၵႂႃႇၵႃႉၵႂႃႇၶၢႆ ဢမ်ႇလူဝ်ႇၵႂႃႇၶဝ်ႈၵၢတ်ႇၶဝ်ႈသင်ၵေႃႈ ႁဝ်းၵေႃႈဢမ်ႇဢိုပ်းလူး။ ၵူၼ်းလူႇမၼ်းၵေႃႈမီးယဝ်ႉၼႃႇ၊ ၵူၼ်းဝေႇယႃႇဝိတ်ႉၸမၼ်းၵေႃႈမီးယဝ်ႉလူး၊ ၵူၼ်းၸဝ်ႈတႃႇၼမၼ်းၵေႃႈ ပိူၼ်ႈၵေႃႈလူႇ ပိူၼ်ႈၵေႃႈတၢၼ်းယဝ်ႉလူး၊ ၼမ်ၼမ်ၵႄႇၵႄႇ မၼ်းမႃးႁူမ်ႈၵၼ်ၵေႃႈ ပဵၼ်ႁႅင်းယႂ်ႇၼင်ႇၵဝ်ႇ။ မၼ်းတူၵ်းၼိုင်ႈဢိတ်းၼိုင်ႈဢေႇ မႃးလူမ်ၵၼ်ၸူႉၵၼ်ၵေႃႈ ပဵၼ်ႁႅင်းၵိုၼ်းႁႅင်းယႂ်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းတေၵႂႃႇမႆႈၸႂ်ၵၢၼ်သင်လႃႇ ဢၼ်တႃႇတေလဵင်ႉသူပ်းလဵင်ႉတူဝ်ႁဝ်းၼၼ်ႉ ႁဝ်းဢမ်ႇလူဝ်ႇမႆႈၸႂ်လူးၼႆႉ ပိူၼ်ႈႁဵတ်းပၼ်ႁဝ်း ထိုင်ၶိင်ႇၵေႃႈ ႁဝ်းလူဝ်ႇသုင်း ႁဝ်းလူဝ်ႇၵိၼ်ၵၼ် ဢမ်ႇလူဝ်ႇတင်ႈမႆႈၸႂ်သင်လူး။ တီႈတႄႉၵေႃႈ ႁဝ်းလူဝ်ႇထိင်းဢၼ်ၼႆႉၵၼ်။ ၵေႃႈၼႆ တႃႇႁဝ်းတေထိင်းဢၼ်ၼႆႉလႆႈၼႆၼႆႉ ပေႃးႁဝ်းထိင်းလွင်ႈတၢင်းလၢတ်ႈ လွင်ႈတၢင်းၵၢၼ် ယဝ်ႉၵေႃႈ လွင်ႈတၢင်းဢၼ်တႃႇတေလဵင်ႉဢသၢၵ်ႈသၢႆၸႂ်ႁဝ်းၼႆႉ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ မၼ်းတဵမ်ထူၼ်ႈၵူႈမဵဝ်း။ ႁဝ်းဢမ်ႇလူဝ်ႇဝူၼ်ႉ ဢမ်ႇလူဝ်ႇလႆႈလၢတ်ႈသင်ယဝ်ႉလူး။ ပိူၼ်ႈပဵၼ်ႁိုဝ်ၵေႃႈပဵၼ်ၼၼ်ႉ ႁဝ်း ပိူၼ်ႈလဵင်ႉၸိူဝ်ႉႁဝ်းၵိၼ်ၵႂႃႇၸိူင်ႉၼၼ် ႁဝ်းဢမ်ႇၸႂ်ႈၵေႃႉလဵဝ် ပိူၼ်ႈမီးပဵၼ် 10 ပဵၼ် 20 ပဵၼ် 4 5 6 70 ပဵၼ် 100 ပေႃးၼပ်ႉပႃးၸုမ်းဝေႇယႃႇဝိတ်ႉၸမၼ်းၼၼ်ႉ ပိူၼ်ႈၵေႃႈၵိၼ်လႆႈ ႁဝ်းၵေႃႈၵိၼ်လႆႈၵႂႃႇၼႆ ဝႆႉၸႂ်ၸိူင်ႉၼႆ ႁဝ်းၵေႃႈတေဢမ်ႇမီးလွင်ႈတၢင်းမႆႈ။ ပေႃးႁဝ်းမေႃဝႆႉၸႂ် မေႃဝႆႉလွင်ႈတၢင်းဢုပ်ႇတၢင်းလၢတ်ႈ မေႃဝႆႉလွင်ႈတၢင်းတူဝ်ႁဝ်းၼၼ်ႉၼႆၵေႃႈ မၼ်းတေႁဵတ်းႁိုဝ်လႃႇ။ သိၼ်ဢၼ်ဝႃႈၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ် မိူၼ်ၼင်ႇၼမ်ႉၼၼ်ႉၼႃႇ။ ပေႃးၼမ်ႉသႂ်ၵေႃႈ ၼႂ်းမၼ်းမီးသင်ၵေႃႈႁၼ်မူတ်းဢႃႈ။ သိၼ်ၼႆႉ မၼ်းႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်၊ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်။ ၼမ်ႉၵေႃႈၼိမ် ၼမ်ႉၵေႃႈသႂ်၊ တႃဢၼ်ၺၢၼ်ႇပိင်ႇၺႃႇဢမ်ႇႁၼ်ၼႆႉ မၼ်းဢမ်ႇမီး။ ပႃမီးလၢႆတူဝ် ပူမီးလၢႆတူဝ် ႁွႆမီးလၢႆတူဝ် ႁၼ်မူတ်းဢႃႈ။ ပေႃးဝႃႈမၼ်းၼိမ် မၼ်းသႂ်ၼႆ မၼ်းႁၼ်ယၢပ်ႇ။ ၵူၺ်းၵႃႈ ၽူႈဢွၼ်ႁူဝ်တႄႉတႄႉၵေႃႈ သမ်ႉပဵၼ်ပိင်ႇၺႃႇၼင်ႇၵဝ်ႇ။ ဢၼ်ၼႆႉဝႃႈ တင်ႈတႄႇဢၼ်ႁဝ်း လၢႆးဝႆႉဝၢင်းၸႂ်ႁဝ်းၼၼ်ႉၼႃႇၼေႃႈ။ ဝႃႈတၢင်းႁၢင်မႃးတၢင်းႁူဝ် ၵမ်းၼႆႉသမ်ႉၶိုၼ်းသိုပ်ႇတၢင်းႁူဝ် တူၺ်းၵႂႃႇတၢင်းၵၢင်ၼႆႉ တၢင်းပၢႆ။ ၵမ်းၼႆႉ တႃႇတေဢဝ်တၢင်းႁူဝ်လႄႈ သိုပ်ႇတူၺ်းၵႂႃႇတၢင်းၵၢင်တၢင်းပၢႆၼၼ်ႉ ပဵၼ်ပိင်ႇၺႃႇ။ ဢၼ်တီႈဝႃႈမႃးတင်းသဵင်ႈၼႆႉၵေႃႈ မၼ်းၵေႃႈပဵၼ်ပိင်ႇၺႃႇဢွၼ်ၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈသမ်ႇမႃႇတူဝ်ၼႆႉ မၼ်းပဵၼ်ပိင်ႇၺႃႇယဝ်ႉ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ သမ်ႇမႃႇတူဝ်ၼႆႉ မၼ်းပဵၼ်တူဝ်ပိင်ႇၺႃႇ။ ၵွပ်ႈပိူဝ်ႈသမ်ႇမႃႇတူဝ်ၼႆႉ မၼ်းၽႃၸွမ်းပိင်ႇၺႃႇ မၼ်းၵိုၵ်းၸွမ်းပိင်ႇၺႃႇလႄႈ ၸင်ႇတေႁွင်ႉဝႃႈပဵၼ်သမ်ႇမႃႇ။ ၵွပ်ႈပိူဝ်ႈၼၼ်ၼႃႇ တၢင်းႁၼ်မၢၼ်ႇမႅၼ်ႈၼၼ်ႉဝႃႈၼၼ်ႉ တၢင်းဝူၼ်ႉမၢၼ်ႇမႅၼ်ႈၼၼ်ႉဝႃႈၼၼ်ႉ မၼ်းပဵၼ်သင် မၼ်းပဵၼ်ပိင်ႇၺႃႇ။ ၵွပ်ႈပိူဝ်ႈၼၼ် တႃႇတေႁၼ်မၢၼ်ႇမႅၼ်ႈၼၼ်ႉၼႆႉ ပေႃးမၼ်းၼိမ်ဢမ်ႇသႂ် ဢမ်ႇမီးလွင်ႈတၢင်းႁတ်းႁၢၼ်ၼႆႉ ဢမ်ႇႁၼ်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈလွင်ႈတၢင်း သမ်ႇမႃႇသတိၼႆႉ မၼ်းတေၸွႆႈထႅမ်ႁႅင်းသမ်ႇမႃႇသင်ႇၵပ်ႉပ။ သမ်ႇမႃႇသတိၼႆႉ မၼ်းတေၼိမ်သဝ်းဝႆႉလႄႈ ဝၢင်းဝႆႉသိုဝ်ႈၼႃႈတၼ်းတႃ။ မိူၼ်ႁဝ်းယၢမ်ႈၽိုၵ်းဝႃႈ ႁၼ်ယဝ်ႉ ႁၼ်ယဝ်ႉ ႁူႉယဝ်ႉ ႁူႉယဝ်ႉၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်သတိ။ ၵူၺ်းၵႃႈ ႁၼ်ယဝ်ႉ ႁူႉယဝ်ႉ မၼ်းဢမ်ႇယဝ်ႉ၊ ၸဵပ်းယဝ်ႉ သႅပ်ႇယဝ်ႉ မၼ်းဢမ်ႇယဝ်ႉ။ ဢၼ်တီႈမၼ်းယဝ်ႉလႆႈၼၼ်ႉ ဢၼ်ၸဵပ်း ဢၼ်သႅပ်ႇ ဢၼ်ၼႆႉ မၼ်းဢမ်ႇၸႂ်ႈၵဝ်၊ ဢၼ်ၼၼ်ႉၼႃႇ မၼ်းယဝ်ႉ။ ပေႃးၵႂႃႇမၢတ်ႈဝႃႈ ၸဵပ်းယဝ်ႉ ၸဵပ်းယဝ်ႉ ၶႅၼ်းယဝ်ႉ ၶႅၼ်းယဝ်ႉ သႅပ်ႇယဝ်ႉ သႅပ်ႇယဝ်ႉ လိူဝ်ဢူၵ်းလိူဝ်ၸႂ်ယဝ်ႉၼႆၵေႃႈ မၼ်းၵေႃႈၸဵပ်းဢဝ်တိၵ်းတိၵ်းၵူၺ်း၊ မၼ်းၸၢင်ႈတေၵႂႃႇႁၢႆၵႂႃႇတၢင်းလႂ်။ ၶွင်ႁဝ်းၵႂႃႇႁႂ်ႈမၼ်းၸဵပ်းဢဝ်တိၵ်းတိၵ်းလူး။ ၼၼ်ႉမၼ်းပဵၼ်တူဝ်သတိႁႅင်းပူၼ်ႉလႄႈပဵၼ်ဢႃႈ။ ပေႃးဢဝ်ႁႅင်းပိင်ႇၺႃႇဝႃႈတႄႉ ဢၼ်မၼ်းၸဵပ်းယဝ်ႉ သႅပ်ႇယဝ်ႉ မႆႈယဝ်ႉၼႆႉ မၼ်းဢမ်ႇၸႂ်ႈၵဝ်၊ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ ဢမ်ႇၸႂ်ႈၵဝ်။ ဢၼ်ၼႆႉမၼ်းပဵၼ်တူဝ်သမ်ႇမႃႇတိတ်ႉထိၵမ်းလဵဝ်ဢႃႈ။ ပေႃးမၼ်းဢမ်ႇၸႂ်ႈၵဝ် သမ်ႉပဵၼ်သင်လႃႇ၊ ဢၼ်မၼ်းၸဵပ်းယူႇ မႆႈယူႇ သႅပ်ႇယူႇ ၵႅၼ်ႇယူႇ ၸိူဝ်းၼႆႉ မၼ်းပဵၼ်ဢၼတ်ႉတ။ ၸဵပ်းၼႆႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ၊ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၸဵပ်းၵႅၼ်ႇတူင်ႉတွတ်ႇ မၼ်းယင်းတိုၵ်ႉၸဵပ်းယူႇလူး၊ မၼ်းသမ်ႉပဵၼ်သင်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ ပဵၼ်ထၢတ်ႈလူမ်း၊ မၼ်းဢမ်ႇၸႂ်ႈၵဝ်ဢႃႈ၊ မၼ်းပဵၼ်ထၢတ်ႈလူမ်းဢႃႈ၊ ပဵၼ်ဝႃႇယေႃးထၢတ်ႈဢၼ်ၼၼ်ႉ ဢၼတ်ႉတ။ ပေႃးပဵၼ်ၼၼ်ၵေႃႈ မၢၵ်ႇလေႃႉတီႈမၼ်းၶမ်ဢုၵ်းၶမ်လူမ်ၼၼ်ႉၵေႃႈ ၵႂႃႇ။ ပေႃးမၼ်းၸဵပ်းပူၼ်ႉတီႈပူၼ်ႉလိူဝ် ႁဝ်းၶႂ်ႈၽိုၼ်ႉ ၶႂ်ႈၶၢမ်ႇဢဝ်ၼႆၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၵႄႈလိတ်ႈဢႃႈ။ ဢၼ်မၼ်းမႆႈၼႃႇၼႆႉ လူးသမ်ႉပဵၼ်သင်လႃႇ၊ ပေႃးမႆႈ ပေႃးလိူတ်ႇၵႂႃႇတင်းတူဝ် ပေႃးမိူၼ်ၼင်ႇပိူၼ်ႈဢဝ်ၾႆးမႃးသူၼ်းဝႆႉ မိူၼ်ၼင်ႇဢဝ်ၾႆးမႃးၸုတ်ႇၵူၼ်ႈဝႆႉဢႃႈ။ ပေႃးၶႂ်ႈလွၵ်ႇၶႂ်ႈလၢၼ်ႈမူတ်းဢႃႈ မၼ်းပဵၼ်သင်ဢႃႈၼႆၼႆႉ။ မၢတ်ႈၸိုဝ်ႉၵေႃႈဢမ်ႇႁၢႆ မႆႈၵေႃႈမႆႈယူႇတိၵ်းတိၵ်း။ မၼ်းမၢတ်ႈဢမ်ႇၸပ်းမဵဝ်းမၼ်းဢႃႈ။ ၶွင်ဝႃႈမၼ်းပေႃးမႆႈ ႁဝ်းသမ်ႉၵႂႃႇဝူၼ်ႉႁႂ်ႈမၼ်းမႆႈယူႇတိၵ်းတိၵ်းၵေႃႈဢမ်ႇလႆႈၼႃႇ။ ဢၼ်မၼ်းမႆႈမၼ်းသႅပ်ႇယူႇမိူဝ်ႈလဵဝ်ၼႆႉၼႆႉ မၼ်းပဵၼ်သင်၊ ပဵၼ်ထၢတ်ႈၾႆး မၼ်းဢမ်ႇၸႂ်ႈၵဝ်။ ၵဝ်မႆႈၼႆႉ မၼ်းဢမ်ႇမီး ပဵၼ်ထၢတ်ႈၾႆးၵူၺ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ လွင်ႈတၢင်းႁၼ်ၼႆႉ ၸင်ႇတေမၢၼ်ႇမႅၼ်ႈ၊ လွင်ႈတၢင်းဝူၼ်ႉဢၼ်ဝႃႈၼႆႉ မၼ်းၸင်ႇတေမၢၼ်ႇမႅၼ်ႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈသိုပ်ႇၵႂႃႇလႆႈထႅင်ႈ။ ပေႃးဝႃႈမၼ်းၸဵပ်းၵႅၼ်ႇတူင်ႉတွတ်ႇၶၢႆႉၵႂႃႇယဝ်ႉ၊ ဢၼ်မႆႈဢၼ်သႅပ်ႇၶၢႆႉၵႂႃႇယဝ်ႉ၊ ဢၼ်ၼၵ်းဢၼ်ၶႅင်ၶၢႆႉၵႂႃႇယဝ်ႉ၊ ဢၼ်ၸပ်းယၢႆႈၶၢႆႉၵႂႃႇယဝ်ႉၵေႃႈ မၼ်းသိုပ်ႇပဵၼ်သိုပ်ႇလူႉၵႂႃႇလီလီ။ မၼ်းပဵၼ်ဢၼိၸ်ႉၸၵႂႃႇလၢႆးမၼ်းၵမ်းလဵဝ်၊ မၼ်းၵိူတ်ႇၵိူတ်ႇလူႉလူႉၵႂႃႇႁင်းမၼ်းၵမ်းလဵဝ်။ ပေႃးႁဝ်းဢမ်ႇဝူၼ်ႉဝၢင်းပဵၼ်ဢၼတ်ႉတၼႆႉ မၼ်းၶိုၼ်ႈယဝ်ႉၶိုၼ်ႈထႅင်ႈ ၸဵပ်းယဝ်ႉၸဵပ်းထႅင်ႈ ၼႆတိၵ်းဢႃႈ။ ထၢင်ႇဝႃႈမၼ်းတေႁၢႆ ဢမ်ႇႁၢႆ။ မၢင်ပွၵ်ႈ ပေႃးႁဝ်းၵႂႃႇမၢတ်ႈ မၢတ်ႈ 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 ပေႃးမၼ်းပေႉလႆႈၼႆၵေႃႈ မၼ်းၵွႆႈၵွႆႈလဵၵ်ႉၵႂႃႇ ၵွႆႈၵွႆႈလဵၵ်ႉၵႂႃႇ ၵွႆႈၵွႆႈလဵၵ်ႉၵႂႃႇ ႁၢႆပႅတ်ႈၼင်ႇၵဝ်ႇ။ ဢၼ်ၼၼ်ႉမၼ်းဢမ်ႇၸႂ်ႈပဵၼ်ဢၼ်ၼၼ်ႉ။ ပေႃးဝိပသ်သၼႃႇၼႆႉ မၼ်းဢမ်ႇပဵၼ်ၸိူင်ႉၼၼ်။ ပေႃးဝႃႈမၼ်းလဵၵ်ႉမၼ်းပႅတ်ႈ မၼ်းၼိမ်ပႅတ်ႈၸိူင်ႉၼၼ်ၼႆႉ မၼ်းဢမ်ႇတတ်းလႆႈ။ ၵွပ်ႈပိူဝ်ႈဝႃႈ ႁဵတ်ႇမၼ်းၼႆႉ မၼ်းဢမ်ႇမီးတီႈၸဵပ်း။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ ပဵၼ်ၽွၼ်းဢၵျူဝ်းမၼ်းၵူၺ်း။ ႁဵတ်ႇႁၢၵ်ႈငဝ်ႈမၼ်းၼၼ်ႉ မၼ်းမီးတီႈဢတ်ႉတ မီးတီႈယုမ်ႇယမ်ဝႃႈ ၵဝ်ၸဵပ်း ၸႂ်ၵဝ်ၸဵပ်း ၵဝ်ၼႆႉၸဵပ်း တူဝ်ၼႆႉပဵၼ်ၵဝ် ၸႂ်ၼႆႉပဵၼ်ၵဝ် ၸဵပ်း ၸဵပ်းၼႆႉပဵၼ်ၵဝ် မၼ်းမီးတီႈဢၼ်ၼၼ်ႉ ႁဵတ်ႇမၼ်းတႄႉတႄႉ ဢၵျွင်းမၼ်းတႄႉတႄႉ။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်းဢႃႈ၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်ဢႃႈ၊ ဢမ်ႇ ဢမ်ႇမီးၸႂ်ၵေႃႈ ဢမ်ႇမီးၸဵပ်း၊ ဢမ်ႇမီးၸဵပ်းၵေႃႈ ဢမ်ႇမီးၸႂ်ဢႃႈ။ တႄႉဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်၊ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်၊ မၼ်းဢမ်ႇယဝ်ႉ။ ၵွပ်ႈပိူဝ်ႈၼၼ်ၼႆ သမ်ႇမႃႇသမႃႇထိ ဢၼ်ႁွင်ႉဝႃႈ တင်ႈမၼ်ႈၼၼ်ႉ မၼ်းတေၸွႆႈထႅမ်ႁႅင်းသမႃႇထိထိ။ ပေႃးႁဝ်းၼင်ႈ ဢမ်ႇသၼ်ႇဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင်ၼႆႉ မၼ်းႁၼ်လီ။ မိူၼ်ႁဝ်းတေၵူၼ်းတူၺ်းၽႂ်ၼိုင်ႈၵေႃႉၼိုင်ႈၵေႃႉၼႆႉ ပေႃးႁဝ်းၵုမ်ႇၵႂႃႇၶွၼ်းၵႂႃႇၶွၼ်းမႃး ဝႆဝိုတ်ႉဝႆဝၢတ်ႈၵႂႃႇ မိူၼ်ႁဝ်းႁေႃႈလူတ်ႉႁေႃႈၵႃးၼၼ်ႉၼႃႇ ဢမ်ႇတူၺ်းတႃႈတူၺ်းတၢင်း ဢဝ်ပႂ်ႉၶိတ်းတူၵ်းႁူၺ်ႈ လၼ်ႇလူင်းတူၵ်းႁူၺ်ႈ။ ၵွပ်ႈပိူဝ်ႈႁဝ်းဢမ်ႇတူၺ်းတႃႈတူၺ်းတၢင်းၼေႃႈ သဵၼ်ႈတၢင်းမၼ်းၵႂႃႇတၢင်းလႂ်ၵေႃႈဢမ်ႇႁူႉၼႃႇ လပ်းႁူလပ်းတႃဝၢင်းၵႂႃႇတိၵ်းတိၵ်းၵေႃႈ မၼ်းတေၵႂႃႇၶၢမ်ႇလႆႈ။ ပေႃးဢမ်ႇတမ်ပိူၼ်ႈၵေႃႈ တူၵ်းႁူၺ်ႈၵၼ်ၼႃႇ။ ပေႃးဢမ်ႇၵႂႃႇၸွမ်းသဵၼ်ႈတၢင်းၵေႃႈ တူၵ်းၵၼ်ၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းဢမ်ႇမီး သမ်ႇမႃႇသမႃႇထိ တင်ႈမၼ်ႈ။ တင်ႈမၼ်ႈဢၼ်ဝႃႈၼၼ်ႉ တူဝ်ႁဝ်း လူဝ်ႇမၼ်ႈ။ ယႃႇပေၶွၼ်းသၢႆႉၶွၼ်းၶႂႃ ယႃႇပေၶွၼ်းၼႃႈၶွၼ်းလင် ယႃႇပေပၢႆႈ။ ဢၼ်ၶွၼ်းၼၼ်ႉ ပွင်ႇဝႃႈ မၼ်းတင်ႈမၼ်ႈၼႃႇ။ ပေႃးမၼ်းတင်ႈမၼ်ႈယဝ်ႉၼႆတႄႉ မၼ်းတိုၼ်းႁၼ်ဢႃႈ၊ တၢင်းႁၼ်ဢၼ်ဝႃႈၼၼ်ႉ တိုၼ်းႁၼ်လႆႈလီလီဢႃႈ။ ပေႃးဝႃႈမၼ်းသတိတိုၼ်ႇႁူႉတူဝ်ယူႇၵပ်းပတ်ႉၸုပၼ်ႇ ဢၼ်လႂ်ပဵၼ်ဢၼ်လႂ် မၼ်းၵေႃႈႁူႉလီဢႃႈ၊ မၼ်းၵေႃႈတတ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ၊ ဝၢင်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ ၵမ်းၼႆႉ ႁူဝ်သိုၵ်းလူင် မၼ်းၶႂ်ႈမႃးၸိုဝ်ႈမႃးၽၢႆႇလႂ်ၵေႃႈယဝ်ႉဢႃႈ ႁဝ်းဢမ်ႇၵၢၼ်ႉမၼ်းလႆႈ။ ၵွပ်ႈပိူဝ်ႈႁဝ်းႁၼ်လီလီ ဝူၼ်ႉလီလီယဝ်ႉၼႃႇ။ ၶိူင်ႈလၢၵ်ႈၼၢၵ်ႈၵေႃႈ မီးဝႆႉလီလီယဝ်ႉလူး။ မႃးၵမ်းလႂ်ၵေႃႈ ၵွႆပႅတ်ႈၵမ်းၼၼ်ႉ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ ႁၼ်လီလီယဝ်ႉၵေႃႈ ဢၼ်မၢၼ်ႇ မိူၼ်ၼင်ႇႁဝ်းႁၼ်ယၢင်ႇၼိုင်ႈ ၸိူဝ်ႉၼိုင်ႈလွင်ႈ ႁၼ်လီလီဢႃႈ။ သမ်ႇမႃႇသင်ႇၵပ်ႉပၼႆႉ ႁဝ်းသမ်ႉပဵၼ်ၶိူင်ႈလၢၵ်ႈၼၢၵ်ႈမၼ်းၼႃႇ၊ ပဵၼ်ၵွင်ႈၼႆသင် ပဵၼ်ၵၢင်ႇၼႆသင်။ မိူၼ်ၼင်ႇယၢၼ်ႇသူႇႁဝ်းၼႆႉ လႅၼ်ႈၶဝ်ႈမႃးႁႃႁဝ်းလီလီဢႃႈ၊ သိူဝ်ၼႆႉ လႅၼ်ႈၶဝ်ႈမႃးႁႃႁဝ်းလီလီဢႃႈ။ ႁဝ်းၵေႃႈမီးၶိူင်ႈလၢၵ်ႈၼၢၵ်ႈဢႃႈ တႃႇတေယိင်းၼႆႉ တေယိင်းတီႈလႂ်လႄႈ ႁႂ်ႈမၼ်းပေႃးၵွႆပႅတ်ႈၼၼ်ႉ တေလႆႈယိင်းၼႃႈၽၢၵ်ႇမၼ်းယဝ်ႉၼႆႉ။ ပေႃးမၼ်းလႅၼ်ႈမႃးၵေႃႈ ယိင်းမၢၵ်ႇႁူဝ်ၸႂ်မၼ်းၼႆသင် ယိင်းၼႃႈၽၢၵ်ႇမၼ်းၼႆသင် မၼ်းၵေႃႈၵွႆၵမ်းလႂ်ၵမ်းၼၼ်ႉ။ သမ်ႉဝႃႈသိူဝ်ၼႆႉ သမ်ႉၵႂႃႇၵူဝ်လၢႆးမၼ်းတႄႉ ဢမ်ႇၸၢင်ႈထုၵ်ႇၼႃႇ။ ပေႃးဝႃႈသိူဝ်ၼႆႉ သမ်ႉပေႃးလီၵူဝ်ၼႃႇၼေႃႈ။ သိူဝ်ၼႆႉ ၵူဝ်တီႈလႂ်မၼ်းဝႃႈ၊ ဢၼ်လီၵူဝ်မၼ်းၼၼ်ႉ ၶဵဝ်ႈလႄႈလဵပ်ႉမၼ်းဝႃႈ။ ပေႃးမၼ်းမႃးၼႆႉ မၼ်းတေဢဝ်လဵပ်ႉယၢႆးႁဝ်းၼၼ်ႉၼႃႇ တေဢဝ်ၶဵဝ်ႈၶူပ်းႁဝ်း တၢင်းဢႃႈ သိူဝ်ၼႆႉ။ ၶိူင်ႈလၢၵ်ႈၼၢၵ်ႈမၼ်းၼႆႉ မီးတီႈလဵပ်ႉလႄႈၶဵဝ်ႈမၼ်းဝႃႈ သိူဝ်ၼႆႉ။ ယႃႇပေၵႂႃႇၵူဝ်ဝႃႈ မၼ်းၸိုဝ်ႈသိူဝ်ဝႃႈ၊ ယႃႇပေၵႂႃႇၵူဝ်ဝႃႈ လၢႆးမၼ်းဝႃႈ။ ဢၼ်လီၵူဝ်မၼ်းၼၼ်ႉ လဵပ်ႉမၼ်းလႄႈၶဵဝ်ႈမၼ်းဝႃႈ။ ၼင်ႇႁိုဝ်လႄႈ လဵပ်ႉမၼ်းလႄႈၶဵဝ်ႈမၼ်း မႃးတၼ်းထိုင်ၵွၵ်းတူဝ်ႁဝ်းၼႆႉ ႁဝ်းလူဝ်ႇဢဝ်မၼ်းတၢႆဢွၼ်တၢင်း။ လူဝ်ႇယိင်းၼႃႈၽၢၵ်ႇၵေႃႈယိင်း၊ လူဝ်ႇယိင်းၸႂ်ၵေႃႈယိင်းဢႃႈ။ ယိင်းပိုင်ႈၼႆၵမ်းလဵဝ်ဝႃႈ ႁိုင်တၢႆၶမ်တီႈၵႂႃႇၵမ်းလဵဝ်ဢႃႈ။ မၼ်းၵေႃႈဢမ်ႇမႃးႁွတ်ႈႁဝ်းဢႃႈ၊ ဢမ်ႇလီၵူဝ်ဢႃႈ လၢႆးမၼ်းၼၼ်ႉ။ ၸိုဝ်ႈမၼ်းၵေႃႈ ဢမ်ႇလီၵူဝ်ဢႃႈဝႃႈ။ ပေႃးမၼ်းတၢႆယဝ်ႉၵေႃႈ လဵပ်ႉမၼ်းဢမ်ႇၸၢင်ႈႁဵတ်းသင်ဢႃႈ၊ ၶဵဝ်ႈမၼ်းၵေႃႈ ဢမ်ႇၸၢင်ႈႁဵတ်းသင်ဢႃႈ၊ ဢမ်ႇၸၢင်ႈမႃးၶူပ်းႁဝ်းဢႃႈ။ ဢၼ်ၵူဝ်ၼၼ်ႉ ယႃႇပေၵူဝ်။ ဢၼ်မၼ်းပဵၼ်ၸိုဝ်ႈသိူဝ်ဝႆႉဝႃႈ၊ ဢၼ်လီၵူဝ်ၼႆႉ လဵပ်ႉမၼ်းလႄႈၶဵဝ်ႈမၼ်းဝႃႈၼၼ်။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼႆၵေႃႈ ယႃႇပေၵူဝ်ၸဵပ်းၵူဝ်သႅပ်ႇဢႃႈ၊ ဢထိပ်ႉပႄႇၶႂ်ႈဝႃႈၸိူင်ႉၼၼ်ၼႃႇၼေႃႈ။ ဢၼ်ၸဵပ်းဢၼ်သႅပ်ႇ ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼဵတ်း ဢၼ်သၢၼ်ႈၼႆႉ မၼ်းပဵၼ်ၽွၼ်းဢၵျူဝ်းမၼ်း ၵေႃႈလႆႈဝႃႈ ယႃႇပေၵူဝ်ဢႃႈ။ ႁဵတ်ႇထၢင်ႇဢဝ်ဢၵျွင်းမၼ်းတႄႉတႄႉၼႆႉၼႆၵေႃႈ ပိူဝ်ႈ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ႁွင်ႉဝႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူဝ်ၼႆႉ။ ဢၼ်ယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ်၊ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉ၊ ထမ်းမီးဢမ်ႇႁၼ် ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း၊ ထမ်းၸႂ်ႈၵေႃႈဢမ်ႇႁူႉ၊ ဢမ်ႇႁူႉဝႃႈမၼ်းပဵၼ်ဢၼတ်ႉတ၊ ယုမ်ႇဝႃႈမၼ်းပဵၼ်ဢတ်ႉတဢဝ်တိၵ်းတိၵ်းၼၼ်ႉၼႃႇ။ ၸွင်ႇဝႃႈထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉဢႃႈ။ ဢတ်ႉတသမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ မႃႇၼသမ်ႉဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်၊ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း။ ဢတ်ႉတဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်၊ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ် ၶႂ်ႈလႆႈဢၼ်မီးၵဝ် ၵဝ်မီးဝႃႈ သၢမ်တူဝ်ၼႆႉဝႃႈ ႁဵတ်းၵၢၼ်။ လႄႈၵေႃႈ ပိူဝ်ႈၼၼ်လႄႈ ၼင်ႇႁိုဝ်လႄႈ မၼ်းတေဢမ်ႇႁဵတ်းၵၢၼ်ၼႆၵေႃႈ ႁဝ်းတေလႆႈပႃးၸိုဝ်ႈ ထမ်းမီးၼႆၵေႃႈ ပေႃးႁၼ် ထမ်းၸႂ်ၼႆၵေႃႈ ပေႃးႁူႉ။ ထမ်းမီးႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ၊ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ၵဝ်ဢမ်ႇမီးႁူဝ် ၵဝ်ဢမ်ႇမီးၶႃ ၵဝ်ဢမ်ႇမီးမိုဝ်း ၵဝ်ဢမ်ႇမီးတူဝ် ၵဝ်ဢမ်ႇမီးၸႂ် ၵဝ်ဢမ်ႇမီးၸဵပ်း ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်။ ၵဝ်ဢမ်ႇမီးႁူဝ် ၵဝ်ဢမ်ႇမီးၶႃ ၵဝ်ဢမ်ႇမီးမိုဝ်း ၵဝ်ဢမ်ႇမီးတူဝ် ၵဝ်ဢမ်ႇမီးၸႂ် ၵဝ်ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းၼိုင်ႈ ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။